ယေႃးၵီႇႁဝ်းၶဝ် ပုၼ်ႈတႃႇမိူဝ်ႈၼႆႉ ႁဝ်းၶိုၼ်းမႃးသိုပ်ႇ လွင်ႈလူၺ်ႈတြႃး ပတိၸ်ႉၸသမုပ်ႉပၢတ်ႈႁဝ်းၵႂႃႇ။ မိူဝ်ႈဝႃးတႄႉၵေႃႈ လၢတ်ႈၶႆႈၼႄၵႂႃႇ လွင်ႈလူၺ်ႈ ပတိၸ်ႉၸသမုပ်ႉပၢတ်ႈ ဢၼုလေႃးမ ဢၼ်ႁွင်ႉဝႃႈ ပတိၸ်ႉၸသမုပ်ႉပၢတ်ႈ ဢၼုလူမ်ႇၼၼ်ႉ ယဝ်ႉၵႂႃႇယဝ်ႉ။ ပတိၸ်ႉၸသမုပ်ႉပၢတ်ႈ ဢၼုလူမ်ႇ ဝႃႈမၼ်းပဵၼ် လွင်ႈသမ်ႇသရႃႇ ဝၢႆႇပၼ်ႇယူႇၼၼ်ႉၼေႃႈ၊ လွင်ႈလူၺ်ႈထႅဝ်တူၼ်းၶၼ်ႇထႃႇႁဝ်း မၼ်းႁဵတ်းလီလီပဵၼ်မႃး တီႈဢဝိၸ်ႉၸႃႇ ဢမ်ႇႁူႉလႄႈ ၶိုင်သၢင်ႈႁၢင်ႈပွင်မႃး ပဵၼ်သင်ႇၶႃႇရ သင်ႇၶႃႇရပိတ်ႉၸယႃႇ ဝိၺ်ႇၺၢၼ်ႇၼၼ်ႉ ယဝ်ႉၵေႃႈ ပဵၼ်လွင်ႈတႄႇတင်ႈ ဝိၺ်ႇၺၢၼ်ႇမႃး ပတိသၼ်ႇထေႇဝိၺ်ႇၺၢၼ်ႇမႃး ဝိၺ်ႇၺၢၼ်ႇပိတ်ႉၸယႃႇ ၼႃႇမရူႇပမ်ႇ ယဝ်ႉၵေႃႈ သမ်ႉပဵၼ်မႃးထႅင်ႈ ၼၢမ်ႇရုပ်ႈ ၼႃႇမ ပဵၼ်မႃးၼၢမ်ႇရုပ်ႈၵေႃႈ သမ်ႉမီးမႃး သလႃႇယၼ တႃ ႁူ ၶူႈၼင် သူပ်း တူဝ် ၸႂ် သလႃႇယၼ ပိတ်ႉၸယႃႇ ၽတ်ႉသ ၼေႃႈ သမ်ႉပဵၼ်မႃးလွင်ႈထိတိူဝ်ႉ လုၵ်ႉလွင်ႈထိတိူဝ်ႉ ပဵၼ်မႃးဝေႇတၼႃႇ လုၵ်ႉဝေႇတၼႃႇ ပဵၼ်ၵႂႃႇ တၼ်ႇႁႃႇ တၼ်ႇႁႃႇ ပဵၼ်ၵႂႃႇ ဢုပႃႇတၢၼ်ႇ ဢုပႃႇတၢၼ်ႇ ပဵၼ်ၵႂႃႇ ၸႃႇတိ သရႃႇ ပျႃႇထိ မရၼ ႁဵတ်းၼႆၵေႃႈ ဝၢႆႇပၼ်သမ်ႇသရႃႇၵႂႃႇ။ မိူဝ်ႈဝႃးၼႆႉ လၢတ်ႈၼႄ လွင်ႈလူၺ်ႈ ပတိၸ်ႉၸသမုပ်ႉပၢတ်ႈ ဢၼုလူမ်ႇၼႆႉ လွင်ႈဝၢႆႇပၼ်သမ်ႇသရႃႇၼၼ်ႉၵႂႃႇ။ မိူဝ်ႈၼႆႉၼႆႉ သမ်ႉတေၶိုၼ်းမႃးလၢတ်ႈၼႄ လွင်ႈလူၺ်ႈ ပတိၸ်ႉၸသမုပ်ႉပၢတ်ႈ ပတိလူမ်ႇၼႆႉ ပတိလူမ်ႇ ပတိလူမ်ႇမ ပတိလေႃးမ ဢၼ်ႁွင်ႉၼႆႉ ပွင်ႇဝႃႈ ဢၼ်ႁဵတ်းႁႂ်ႈသမ်ႇသရႃႇၶိုၼ်းၵိုတ်းဢႃႉ။ ဢၼုလူမ်ႇၼၼ်ႉ ပဵၼ်ဢၼ်ႁဵတ်းႁႂ်ႈသမ်ႇသရႃႇဝၢႆႇပၼ်။ ပတိလူမ်ႇၼႆႉ ပွင်ႇဝႃႈ ႁဵတ်းႁႂ်ႈသမ်ႇသရႃႇၶိုၼ်းၵိုတ်းဢႃႉ ၶိုၼ်းႁူၼ်လင်ၵႂႃႇ ၼေႃႈ။ ပတိလေႃးမၼႆႉ ၶိုၼ်းလုၵ်ႉတၢင်းပၢႆမၼ်းၼႆႉ ၶိုၼ်းၶႆႈၵႂႃႇ ၶိုၼ်းငဝ်ႈမၼ်းဢႃႉ ၼေႃႈ။ ဢၼုလေႃးမၼႆႉ လုၵ်ႉငဝ်ႈၶႆႈမႃးတၢင်းပၢႆမၼ်း၊ ပတိလေႃးမၼႆႉ လုၵ်ႉတၢင်းပၢႆမၼ်း ၶိုၼ်းၵႂႃႇၸူးငဝ်ႈမၼ်းၼႆႉ ၶိုၼ်းမီးၶႆႈၶိုၼ်း လွင်ႈလူၺ်ႈ ႁႂ်ႈပေႃးႁိုဝ်ထိုင်ငဝ်ႈႁၢၵ်ႈမၼ်းၼၼ်ႉ ပွင်ႇဝႃႈပဵၼ်ပတိလေႃးမၼႆႉ လီယဝ်ႉ။ ၵူၼ်းႁဝ်း ပေႃးႁူႉပွင်ႇၸႅင်ႈ ပတိၸ်ႉၸသမုပ်ႉပၢတ်ႈလီလီ ပေႃးၼႆ ဢၼ်ၼႆႉမၼ်းပဵၼ်တႃႇႁဝ်းတေ ၵွၵ်းၽၢၵ်ႈငၢၵ်ႈလႆႈ လွင်ႈယုမ်ႇယမ်တိတ်ႉထိႁဝ်းၼၼ်ႉ တိတ်ႉထိဢၼ်ႁဝ်းမီးမႃးၼႂ်းသမ်ႇသရႃႇၼႆႉ ပတိၸ်ႉၸသမုပ်ႉပၢတ်ႈၼႆႉ မၼ်းတေမႃး ၸႅၵ်ႇၽႄပၼ်ၸိူင်ႉၼႆ။ ၵပ်းၵၢႆႇလူၺ်ႈ ပတိၸ်ႉၸသမုပ်ႉပၢတ်ႈဢၼ်ၼၼ်ႉၼႆႉ မၼ်းပဵၼ်ထႅဝ်ပဵၼ်ၶၼ်ႇထႃႇႁဝ်းၵူၺ်းၼႃႇ။ ၽြႃးပဵၼ်ၸဝ်ႈပေႃႇၵေႃႈ ထႅဝ်ပဵၼ်ၶၼ်ႇထႃႇၼႆႉ မၼ်းပဵၼ်ဝႆႉၸိူင်ႉၼႆၵူၺ်း။ ၽြႃးပဵၼ်ၸဝ်ႈဢမ်ႇပေႃႇၵေႃႈ ဢမ်ႇမီးမႃးၵေႃႈ ထႅဝ်ပဵၼ်ပတိၸ်ႉၸသမုပ်ႉပၢတ်ႈၼႆႉ မၼ်းတိုၼ်းၵႂႃႇၸိူင်ႉၼႆၵူၺ်း။ သတ်ႉတဝႃႇတင်းသဵင်ႈၼႆႉ တူၼ်ႈၶၼ်ႇထႃႇ လွင်ႈလူၺ်ႈၸႂ်ႁဝ်းမၼ်းၼႆႉ ဝၢႆႇပၼ်ႇၵႂႃႇတိၵ်းတိၵ်းၼႆႉ သမ်ႇသရႃႇၼႆႉ မၼ်းပၼ်ႇဝူၼ်ႉယူႇႁဵတ်းၼႆတိၵ်းတိၵ်းဢႃႉ၊ ပၼ်ႇဝူၼ်ႉယူႇၸိူင်ႉၼႆတိၵ်းတိၵ်း ပဵၼ်ၸိူင်ႉၼႆဢႃႉ။ ၵူၺ်းၵႃႈ ထိုင်တီႈၽြႃးပဵၼ်ၸဝ်ႈပဵၼ်ၽြႃးမႃးႁေ ၵႅၼ်ႇၸဝ်ႈ မႃးဝူၼ်ႉၶူၼ်ႉႁၼ်ထိုင်လွင်ႈလူၺ်ႈပတိၸ်ႉၸသမုပ်ႉပၢတ်ႈ ဝၢႆႇပၼ်ႇႁေ တေလႆႈႁိုဝ်ႁႃလႆႈတၢင်းဢွၵ်ႇမၼ်းၼႆ ၵႅၼ်ႇၸဝ်ႈမႃးႁူႉႁၼ်လွင်ႈလွၵ်းလၢႆးမၼ်းၼႆႁေလႄႈ ၸင်ႇလႆႈၺၢၼ်ႇပဵၼ်ၽြႃးၵႂႃႇ၊ ၸင်ႇႁၼ်သၽေႃးပဵၼ်လူႉႁေ တႅပ်းၶၢတ်ႇပၢတ်ႇပႅတ်ႈလႆႈ လွင်ႈလူၺ်ႈတိတ်ႉထိ သၵ်ႉၵႃႇယတိတ်ႉထိ ၸိူဝ်းၼၼ်ႉ ဢုသေႇသတိတ်ႉထိ ၸိူဝ်းၼၼ်ႉ သတ်ႉသတိတ်ႉထိ ၸိူဝ်းၼၼ်ႉၼႆႉ ၺၢၼ်ႇပတိၸ်ႉၸသမုပ်ႉပၢတ်ႈၼႆႉ မၼ်းပွင်ႇၸႂ်ၵႂႃႇ၊ မၼ်းၸိုဝ်ႈဝႃႈ ၽႃႉၽၢၼ်ႇၽီပူင်မႃး၊ မၼ်းၸိုဝ်ႈဝႃႈ ပဵၼ်မႃးႁင်းၶေႃႁင်းၵူၺ်းမၼ်းၼႆလႄႈ ပတိၸ်ႉၸသမုပ်ႉပၢတ်ႈ ဢၼ်ဝႃႈၼႆႉၼႆႉ တၢင်ႇသႃႇသၼႃႇၼၼ်ႉ မၼ်းမီး၊ မၼ်းၵေႃႈမီး တမ်ႈတီႈ ၽႃႇသႃႇ ပုတ်ႉထၽႃႇသႃႇႁဝ်းၼႆႉၵူၺ်း။ ၽႃႇသႃႇၼႂ်းၵမ်ႇၽႃႇၼႆႉ ဢၼ်လႂ်ၵေႃႈ မၼ်းမီးလွင်ႈလူၺ်ႈ တြႃးပတိၸ်ႉၸသမုပ်ႉပၢတ်ႈၼႆႉ။ ၼႆႉမၼ်းပဵၼ်သင်ၼႆ သၽႃႇဝတြႃး သၽႃႇဝ ထႅဝ်ပဵၼ်ၶၼ်ႇထႃႇႁႃႈႁူဝ်ၼႆႉ မၼ်းတိုၼ်းၵႂႃႇၸိူင်ႉၼႆၼႆႉ ၼႆႉမီးၺၢၼ်ႇသပ်ႉပိၺ်ႇၺုလႄႈ ႁူႉႁၼ်လႆႈဝႃႈ။ ၵွပ်ႈၼၼ်လႄႈ ၸိူဝ်းသူၵေႃႈႁဝ်းႁႃး လႆႈမႃးႁူႉလွင်ႈပတိၸ်ႉၸသမုပ်ႉပၢတ်ႈၼႆႉၼႆၵေႃႈ ႁဝ်းၸိူဝ်းၼႆႉ မီးၵၢမ်ႇယႂ်ႇမုၼ်သုင်တႄႉတႄႉယဝ်ႉ။ ပုပ်ႉပေႇၸၵတပုၺ်ႇၺတႃႇႁဝ်း ၵၢမ်ႇဝၼ်းလင်ႁဝ်း ႁႅင်းယႂ်ႇလႄႈ ႁဝ်းၸင်ႇတေလႆႈမႃးထွမ်ႇငိၼ်းတြႃးဢၼ်ၼႆႉ ၸင်ႇၶဝ်ႈၸႂ်ဢၼ်ၼႆႉလႄႈ လႆႈမႃးထွမ်ႇငိၼ်းၼေႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆတႄႉၵေႃႈ မၼ်းဢမ်ႇသူၼ်ၸႂ် မၼ်းဢမ်ႇၶဝ်ႈၸႂ် တီႈၼိူဝ်တြႃးပတိၸ်ႉၸသမုပ်ႉပၢတ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼႆ ပတိၸ်ႉၸသမုပ်ႉပၢတ်ႈ ဢၼ်ၼၼ်ႉ မၼ်းပဵၼ်တြႃးဢၼ်မီးတီႈၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၵူၺ်း။ ၽြႃးပဵၼ်ၸဝ်ႈယၢမ်ႈထၢမ် ရႁၢၼ်းၶဝ်ပွၵ်ႈၼိုင်ႈ၊ ရႁၢၼ်းၶဝ်ဢိူၺ်း၊ ၼႂ်းလေႃးၵမိူင်းၶူင်းၵၢင်လူင်ၼႆႉ ၵူၼ်းမဵဝ်းလႂ်လႄႈ ပိူၼ်ႈႁွင်ႉဝႃႈ ၵူၼ်းဢၼ်မီးပိင်ႇၺႃႇ။ ၽြႃးပဵၼ်ၸဝ်ႈထၢမ်ၵႂႃႇၸိူင်ႉၼႆ။ ၼိုင်ႈၸဝ်ႈၼိုင်ႈပႃး ဝူၼ်ႉဢွၵ်ႇၼိုင်ႈမဵဝ်း၊ ၼိုင်ႈၵေႃႉလၢတ်ႈၼိုင်ႈမဵဝ်း၊ တေႃႇထိုင်ၵၢပ်ႈပၢၼ်ႁဝ်းယၢမ်းတေႃႈလဵဝ်ၼႆႉ ၵူၼ်းၵေႃႉၼႆႉမီးပိင်ႇၺႃႇ တေဝႃႈပဵၼ်ၵူၼ်းမီးပိင်ႇၺႃႇ ဝႃႈပဵၼ်ၵူၼ်းလၵ်းလႅမ်ၵၼ်ၼေႃႈ၊ ၵူၼ်းလၵ်းလႅမ်သႅမ်ၵႃႈၼႆႉ။ ၵူၼ်းမဵဝ်းလႂ်ပဵၼ်ၵူၼ်းလၵ်းလႅမ်သႅမ်ၵႃႈၼႆႉ ၵေႃႉဢၼ်ထွမ်ႇၵႂၢမ်းဢူႈမႄႈၼၼ်ႉ ပဵၼ်ၵူၼ်းလၵ်းလႅမ်သႅမ်ၵႃႈၼႆ။ ပေႃးယူႇၽၢႆႇဢူႈမႄႈဝႃႈၼႆၵေႃႈ ဢၼ်ၼႆႉထွမ်ႇၵႂၢမ်းၵေႃႈ မႃးလုၵ်ႈၵဝ်ၵေႃႉၼႆႉ ထွမ်ႇၵႂၢမ်းၵေႃႈ ဝႃႈငၢႆႈလၵ်းလႅမ်သႅမ်ၵႃႈတႄႉယဝ်ႉၼႆ တေဝႃႈၸိူင်ႉၼႆ။ ဢၼ်ၼႆႉပဵၼ်ၶေႃႈတွပ်ႇမၢၼ်ႇမႅၼ်ႈယဝ်ႉၼႆၵေႃႈ မၼ်းပႆႇၸႂ်ႈၵေႃႈ ပေႃးဝႃႈထွမ်ႇၵႂၢမ်းဢူႈမႄႈၼႆ ပဵၼ်ၵူၼ်းလၵ်းလႅမ်၊ ပေႃးဢမ်ႇထွမ်ႇၵႂၢမ်းဢူႈမႄႈ သမ်ႉတေဝႃႈပဵၼ်ၵူၼ်းႁၢႆႉၵူၼ်းမိူၵ်ႈၼႆႁိုဝ်။ ပေႃးမႃးဝူၼ်ႉတူၺ်းၸိူင်ႉၼၼ်ၼႆ ၼေႃႇလွင်းၽြႃးပဵၼ်ၸဝ်ႈ ၸဝ်ႈသိတ်ႉထၢတ်ႈၼႆႉ မၼ်းထွမ်ႇၵႂၢမ်းဢူႈမၼ်းမႄႈမၼ်းလူင်၊ ဢူႈမႄႈဢမ်ႇၶႂ်ႈမၼ်းပၢႆႈဢွၵ်ႇ ၽၢတ်ႇယၢၼ်ႁၢင်ႈႁေႃ ၵႂႃႇႁဵတ်းယႃႇသေႇယႃႇႁၢၼ်းၼႆ မၼ်းၸဝ်ႈပၢႆႈဢွၵ်ႇ ၵႂႃႇႁဵတ်းယႃႇသေႇယႃႇႁၢၼ်း ပေႃးၼႆၵေႃႈ ၼေႃႇလွင်းၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈၵူၼ်းလၵ်းလႅမ်ႁႃႉၼႆ တေလႆႈဝႃႈၸိူင်ႉႁိုဝ်ၼေႃႈ။ ၵမ်ႈၽွင်ႈသမ်ႉတေဝႃႈ ပေႃးဝႃႈ ႁႃငိုၼ်းလႆႈၼႆ ပဵၼ်ၵူၼ်းၵတ်ႉ ၵူၼ်းၵတ်ႉၵႃႈ ပဵၼ်ၵူၼ်းလၵ်းလႅမ်သႅမ်ၵႃႈၼႆ တေဝႃႈၸိူင်ႉၼၼ်။ ၼိုင်ႈၵေႃႉတေဝႃႈၼိုင်ႈမဵဝ်း။ မိူဝ်ႈပၢၼ်ၽြႃးပဵၼ်ၸဝ်ႈတႄႉ ရႁၢၼ်းၶဝ်ၸဝ်ႈၶိုၼ်းတွပ်ႇဝႃႈ ၽြႃးပဵၼ်ၸဝ်ႈၶႃႈ သႃႇသၼႃႇ ၽြႃးပဵၼ်ၸဝ်ႈၵတ်ႉသပၼၼ်ႉၵေႃႈ ၸိုမ်းႁၢႆၵႂႃႇႁိုင်ၼႆယဝ်ႉၶႃႈ။ လွင်ႈလူၺ်ႈ ဢၼ်လႂ်ပဵၼ်ၵူၼ်းလၵ်းလႅမ်သႅမ်ၵႃႈ ဢၼ်လႂ်ပဵၼ်ၵူၼ်းမီးတၢင်းႁူႉဝႃႈၼၼ်ႉ ႁဝ်းၶႃႈ ဢမ်ႇႁူႉလႆႈၶႃႈ၊ ၺၢၼ်ႇၼႆႉဢမ်ႇၶိုတ်းလႆႈၶႃႈ။ ယဝ်ႉတီႈၽြႃးပဵၼ်ၸဝ်ႈသပ်းလႅင်းၼႄပၼ်ၶႃႈ။ တီႈၼႆႈၼႆႉ ပုတ်ႉထၸဝ်ႈၶိုၼ်း ၽြႃးပဵၼ်ၸဝ်ႈၶိုၼ်းတွပ်ႇလၢတ်ႈၼႄဝႃႈၸိူင်ႉႁိုဝ်၊ ရႁၢၼ်းၶဝ်ဢိူၺ်းဝႃႈ ၵူၼ်းလၵ်းလႅမ်သႅမ်ၵႃႈ ၵူၼ်းဢၼ်မီးပိင်ႇၺႃႇၼၼ်ႉ တေလႆႈဝႃႈၸိူင်ႉႁိုဝ် ပေႃးၼႆၸိုင် ၵူၼ်းလၵ်းလႅမ်သႅမ်ၵႃႈၼၼ်ႉၼႆႉ တင်းၵူၼ်းဢၼ်ပဵၼ်ၵူၼ်းမိူၵ်ႈ ႁဝ်းဝႃႈၼေႃႈ၊ တင်းၵူၼ်းမိူၵ်ႈႁေ တင်းၵူၼ်းလၵ်းလႅမ်သႅမ်ၵႃႈၼႆႉ ၶဝ်မႃးၼႆႉ မိူၼ်ၵၼ်ၵူၺ်းဝႃႈ၊ တၢင်းၵႂႃႇၶဝ်ဢမ်ႇမိူၼ်ၵၼ်။ ၵူၼ်းမိူၵ်ႈမႂ်ႈဢၼ်ဝႃႈၼႆႉတႄႉ မိူဝ်ႈမၼ်းမႃးၵေႃႈ မၼ်းတေလုၵ်ႉတီႈ ဢပႄႇသီႇတီႈသေလႄႈမႃး၊ ထိုင်တီႈၶိုၼ်းမိူဝ်းၵႂႃႇၼႆၵေႃႈ သမ်ႉၶိုၼ်းၵႂႃႇတီႈဢပႄႇသီႇတီႈၼၼ်ႉ၊ ဢၼ်ၼၼ်ႉ ၵဝ်ၽြႃးပဵၼ်ၸဝ်ႈဝႃႈပဵၼ်ၵူၼ်းမိူၵ်ႈယဝ်ႉဝႃႈ။ ၼႆႉ ၵူၼ်းမိူၵ်ႈၼႆႉ မိူဝ်ႈမႃးၵေႃႈ လုၵ်ႉတီႈဢပႄႇသီႇၶူင်းႁေလႄႈမႃး၊ ပေႃးၶိုၼ်းၵႂႃႇၵေႃႈ ၶိုၼ်းၵႂႃႇတီႈဢပႄႇသီႇတီႈၼႆႉ။ သတ်ႉတဝႃႇၼႆႉ သတ်ႉတႃႇရေႃး ဢပႃႇယ သၵၵေႇယ သတိသႃႇၼႆႉ ငရၢႆးတိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇၼႆႉ ပဵၼ်ႁိူၼ်းၸဝ်ႈၵဝ်ႇၼႆႉ။ ၵူၼ်းမိူၵ်ႈၼႆႉ မိူဝ်ႈမႃးၵေႃႈ လုၵ်ႉတီႈဢပႄႇသီႇတီႈသေမႃး၊ မိူဝ်ႈမိူဝ်းၵေႃႈ ၶိုၼ်းမိူဝ်းၵႂႃႇတီႈဢပႄႇသီႇတီႈ။ ဢၼ်ၼၼ်ႉ ႁွင်ႉဝႃႈပဵၼ်ၵူၼ်းမိူၵ်ႈ။ ၵူၼ်းလၵ်းလႅမ်သႅမ်ၵႃႈၼႆႉ သမ်ႉဝႃႈၸိူင်ႉႁိုဝ်၊ မိူဝ်ႈမႃး လုၵ်ႉတီႈဢပႄႇသီႇတီႈသေလႄႈမႃး၊ မိူဝ်ႈမိူဝ်းၵႂႃႇၼၼ်ႉတႄႉ ဢမ်ႇၵႂႃႇၶိုၼ်းတီႈဢပႄႇသီႇတီႈဝႃႈ၊ ၵႂႃႇတီႈ ဢၼ်လွတ်ႈဢပႄႇသီႇတီႈၼၼ်ႉ။ ဢၼ်ၼႆႉ ႁွင်ႉဝႃႈပဵၼ်ၵူၼ်းလၵ်းလႅမ်သႅမ်ၵႃႈ ၵူၼ်းမီးပိင်ႇၺႃႇယဝ်ႉၼႆ ၽြႃးပဵၼ်ၸဝ်ႈ ႁေႃးၼႄၵႂႃႇၸိူင်ႉၼႆ။ ပွင်ႇဝႃႈႁင်ၼႆ ၵူၼ်းပႃႇလ ၵူၼ်းမိူၵ်ႈၼႆႉၼႆ ပွင်ႇဝႃႈ ၶဝ်ဢမ်ႇႁူႉလွင်ႈလႄႈ ထႅဝ်တူၼ်းပတိၸ်ႉၸသမုပ်ႉပၢတ်ႈႁေ ဢမ်ႇမေႃတႅပ်း ဢမ်ႇမေႃတႅပ်းပႅတ်ႈ ဢမ်ႇႁူႉလၢႆးတႅပ်းမၼ်းၼႆ ဢၼ်ၼႆႉ ႁွင်ႉဝႃႈပဵၼ်ၵူၼ်းမိူၵ်ႈဢႃႈ။ ၵူၼ်းလၵ်းလႅမ်သႅမ်ၵႃႈ ၵူၼ်းဝႃႈငၢႆႈၼၼ်ႉတႄႉ သမ်ႉႁူႉၸၵ်းလၢႆးတႅပ်းမၼ်းႁေ သမ်ႉႁဵတ်းၵၢၼ်တႅပ်းၶၢတ်ႇပၢတ်ႇပႅတ်ႈ တူင်ႇဝူင်းပတိၸ်ႉၸသမုပ်ႉပၢတ်ႈၼႆႉၼႆ ဢၼ်ၼႆႉပဵၼ်ၵူၼ်းလၵ်းလႅမ်သႅမ်ၵႃႈ ဝႃႈၸိူင်ႉၼႆ။ ၸင်ႇဝႃႈ ၼႂ်းၵႃႈပတိၸ်ႉၸသမုပ်ႉပၢတ်ႈၼႆႉၼႆ ဢၼ်ပဵၼ် ဢတိတ်ႈ ဢၼ်ႁဝ်းပဵၼ်မႃးၸိူဝ်းၼၼ်ႉတႄႉၵေႃႈ ၼၼ်ႉႁဝ်းၵႂႃႇတႅပ်းမၼ်းဢမ်ႇလႆႈ။ မိူဝ်းၼႃႈ ဢၼ်တေပဵၼ်ထႅင်ႈၼၼ်ႉၼႆၵေႃႈ ႁဝ်းၵႂႃႇတႅပ်းၵေႃႈ မၼ်းဢမ်ႇလႆႈ။ ဢၼ်ၵပ်းၵၢႆႇႁဝ်းၼႆႉ မၼ်းၵပ်းၵၢႆႇႁဝ်း ပိတ်ႉၸုပၢၼ်ႇ ၽွင်းယၢမ်းတေႃႈလဵဝ်ၼႆႉ ၼေႃႈ။ ပိတ်ႉၸုပၢၼ်ႇႁဝ်း ၽွင်းယၢမ်းတေႃႈလဵဝ်ၼႆႉ ႁဝ်းမီးယူႇၼႂ်း ပိတ်ႉၸုပၢၼ်ႇ ၽွင်းယၢမ်းၵႃႇလၼၼ်ႉၼႃႇ။ မိူဝ်ႈဝႃးလၢတ်ႈၼႆႉၵႂႃႇ လွင်ႈလူၺ်ႈၵႃႇလ မီးသၢမ်ပိူင်ၼၼ်ႉ ဢတိတ်ႈၵႃႇလ ဢၼႃႇၵတ်ႈၵႃႇလ ပိတ်ႉၸုပၢၼ်ႇၵႃႇလၼႆႉ ဢတိတ်ႈဢၼ်ပူၼ်ႉမႃးလႄႈသင် ဢၼႃႇၵတ်ႈမိူဝ်းၼႃႈၼၼ်ႉလႄႈသင် ပိတ်ႉၸုပၢၼ်ႇ ၽွင်းယၢမ်းတေႃႈလဵဝ်ၼႆႉလႄႈသင်ၼႆႉ ၼႂ်းၵႃႇလသၢမ်ၶၢဝ်းၼႆႉ ဢၼ်ႁဝ်းတေႁဵတ်းၵၢၼ်မၼ်းလႆႈၼႆႉ ဢၼ်ပူၼ်ႉမႃးၼၼ်ႉၵေႃႈ ႁဝ်းဢမ်ႇၸၢင်ႈ ၼေႃႈ ယႃႇပေႁႂ်ႈလႆႈမႃးၵိူတ်ႇၼႆၵေႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်ဢတိတ်ႈလႄႈ ႁဝ်းမႃးတႄႇတင်ႈ ပတိသၼ်ႇထေႇဝိၺိၺ်ႇၼႆႉ ႁဝ်းလႆႈမႃးၵိူတ်ႇပဵၼ်ၵူၼ်းယဝ်ႉၼႆၵေႃႈ ဢၼ်ၼႆႉၵေႃႈ ႁဝ်းဢမ်ႇၸၢင်ႈၵႂႃႇတႅပ်းတတ်း တီႈဢၼ်မၼ်းၸပ်းၵၼ်ၼၼ်ႉ ၼေႃႈ။ မိူဝ်းၼႃႈမႃးၼၼ်ႉၼႆၵေႃႈ မၼ်းပႆႇထိုင်လႄႈ ပႆႇၸၢင်ႈႁဵတ်းႁိုဝ်။ ပိတ်ႉၸုပၢၼ်ႇ ယၢမ်းတေႃႈလဵဝ်ၼႆႉၼႆ ဢၼ်ႁဝ်းတေၸၢင်ႈႁႃလၢႆး လွၵ်းလၢႆးတႅပ်းမၼ်းလႆႈၼၼ်ႉ မၼ်းပဵၼ်ၵႃႈလႂ်ၼႆ တီႈ ၽသ်သပိတ်ႉၸယႃႇ ဝေႇတၼႃႇပိတ်ႉၸယႃႇ တၼ်ႇႁႃႇၼႆႉ ၵႃႈတီႈဝူင်ႈၵၢင်ၼႆႉ တီႈဝေႇတၼႃႇလႄႈ တၼ်ႇႁႃႇၼၼ်ႉ ၼႂ်းဝူင်ႈၵၢင်ၼႆႉၼႆႉ မၼ်းပဵၼ်တီႈဢၼ်ၸပ်းၵၼ်ၼၼ်ႉ။ ပေႃးဢဝ်ၵႃႈၼႆႉ ဢဝ်ၺၢၼ်ႇၸိမ်လႆႈၼႆႉ ဢၼ်ၼႆႉမၼ်းပဵၼ်လၢႆး ပတိၸ်ႉၸသမုပ်ႉပၢတ်ႈ တီႈဢၼ်တႅပ်းမၼ်းၼႆႉ ဝေႇတၼႃႇပိတ်ႉၸယႃႇ တၼ်ႇႁႃႇ တီႈဢၼ်ၼႆႉ တီႈဢၼ်ၸပ်းၵၼ်ၼႆႉ တီႈဢၼ်တူင်ႇမူၼ်းႁဵတ်းဝႆႉဝႃႈ လႅင်လႅင်ဢွၼ်ႇ ၸပ်းၵၼ်ဝႆႉၼႆႉ ပၼ်ပိုၼ်ႉၵၢင်ႇဢၼ်ၼၼ်ႉၼႆႉ ဢၼ်ၼႆႉမၼ်းပဵၼ်တီႈၸပ်းၵၼ် ႁဝ်းတေလႆႈတႅပ်းလႆႈၵႃႈၼႆႉ။ ၵေႃႉဢၼ်မီးၺၢၼ်ႇတႅပ်းလႆႈၵႃႈၼႆႉၼႆႉ ၼႆႉၽြႃးပဵၼ်ၸဝ်ႈဝႃႈ ပဵၼ်ၵူၼ်းလၵ်းလႅမ်သႅမ်ၵႃႈယဝ်ႉ ဢမ်ႇၸႂ်ႈၵူၼ်းမိူၵ်ႈၵဝ်ႇဝႃႈ။ ၸင်ႇဝႃႈ ပတိၸ်ႉၸသမုပ်ႉပၢတ်ႈ ဢၼ်ဝႃႈၼၼ်ႉ မၼ်းပဵၼ်တီႈၼႂ်းတူဝ်ႁဝ်းၼႆႉ မၼ်းပဵၼ်တီႈတူင်ႇမိူင်း ဢၼ်တႅမ်ႈၽႃႇၸၢတ်ႈလူင်ဝႆႉၼႆႉ မၼ်းဢမ်ႇၸႂ်ႈၵႃႈၼႆႉ။ ဢၼ်ၼႆႉမၼ်းႁႂ်ႈႁၼ်ၽႅၼ်ႇလိၼ်မၼ်းၵႃႈ ႁႂ်ႈႁၼ်မဵဝ်းပုင်ႇမၼ်းၵႃႈ ဢၼ်တႅမ်ႈၼႄတူင်ႇမူၼ်းမူၼ်း လူင်ၸဝ်ႈသြႃႇလူင် ဢူးဝိမလမိူင်းၵုတ်ႈ ႁဵတ်းမႃး ဢၼ်ပိူၼ်ႈဝႃႈ ပိၼ်ႇႁဵတ်းၽၢႆႇတႆးဝႃႈသင်ဝႃႈ ၸိူဝ်းၼႆႉၼႆႉ ဢၼ်ၼႆႉမၼ်းပဵၼ် ႁၢင်ႈၽႅၼ်ႇလိၼ်မၼ်းၵႄႈ ပဵၼ်မဵဝ်းပုင်ႇမၼ်းၵႄႈ ဢၼ်တႄႉတႄႉၼႆႉ ပဵၼ်တီႈတူဝ်ႁဝ်းၼႆႉ ပဵၼ်တီႈၼႂ်းတူဝ်ႁဝ်းၼႆႉ ပတိၸ်ႉၸသမုပ်ႉပၢတ်ႈ ဢၼ်ပၼ်ႇမူၼ်းၼႆႉ ပဵၼ်တီႈၼႂ်းတူဝ် ပဵၼ်တူၼ်ႈၸႂ်ႁဝ်း တူၼ်ႈၶၼ်ႇထႃႇႁဝ်း ပၼ်ႇမူၼ်းၼႆႉ ဢၼ်ၼႆႉပဵၼ်တူဝ်တႄႉမၼ်းၼႃႇ ၼေႃႈ။ ႁဝ်းၵႂႃႇတဝ်ႈၼႄၵၼ်တီႈယူႇ ႁဝ်းၵႂႃႇတူၺ်းႁၢင်ႈၽႅၼ်ႇလိၼ် ဢၼ်ပဵၼ်မႅပ်ႉ ဢၼ်ပဵၼ်မဵဝ်းပုင်ႇၼႆႉၼႆ ၵႃႈၼႆႉၼႆႉမီးငိုၼ်း ၵႃႈၼႆႉမီးၶမ်းၼႆ ႁဝ်းၵႂႃႇတဝ်ႈႁႂ်ႈႁူႉတီႈလၢႆလၢႆၵေႃႈ ၵႂႃႇႁူႉၼိူဝ်ၽႅၼ်ႇလိၼ် ၵႂႃႇႁူႉၼိူဝ်ၸဵင်ၼၼ်ႉၼႆ မၼ်းဢမ်ႇလႆႈငိုၼ်း ဢမ်ႇလႆႈၶမ်း မၼ်းဢမ်ႇၸၢင်ႈလႆႈသႅင် ၵႂႃႇတူၺ်းဢဝ်ၼိူဝ်ၽႅၼ်ႇၸဵင်ၼၼ်ႉ မၼ်းပႆႇလႆႈသင်။ မိူဝ်ႈလႂ်ဝႃႈ ႁဝ်းၵႂႃႇၼိူဝ်လိၼ်ႁႂ်ႈလႆႈၵႂႃႇ ၸွမ်းႁူၺ်ႈ ၸွမ်းလွႆ ၸွမ်းႁွင်ႈၵႆၵၼ် ၽၢႆႇၼႆႉလႆႈလၵ်း လႆႈၵႃႈႁိုဝ် လႆႈမီႇတႃႇ ႁူႉတႄႉတႄႉၼႆႉၼႆႉ ၶုတ်းၵႃႈၼႆႉဢဝ် ဢၢႆႈၶဝ်ဢိူဝ်ႈၼႆ ၶုတ်းၵႃႈၼၼ်ႉ မၼ်းၸင်ႇတေၸၢင်ႈလႆႈသႅင် ၸင်ႇတေလႆႈၶူဝ်း ဢၼ်မီးၶၼ်ထိုၵ်ႈၶၼ်ယႂ်ႇၼၼ်ႉ မိူၼ်ၼၼ်ၼေႃႈ။ တၢင်းတီႈၼႂ်းတူဝ်ၶၼ်ႇထႃႇႁဝ်းၼႆႉ ယၢမ်းတေႃႈလဵဝ် ပိတ်ႉၸုပၢၼ်ႇ ယၢမ်းတေႃႈလဵဝ်ၼႆႉ ႁဝ်းလႆႈဝႆႉ ၼၢမ်ႇရုပ်ႈ ၼေႃႈ ၼႃႇမရူႇပပိတ်ႉၸယႃႇ ၼေႃႈ ႁဝ်းလႆႈဝႆႉၼၢမ်ႇရုပ်ႈႁေ ႁဝ်းပဵၼ်မႃး ဝိၺၢၼ်ႇၼၼ်ႉ ပဵၼ်ပတိသၼ်ႇထေႇဝိၺၢၼ်ႇၼၼ်ႉ ႁဝ်းလႆႈမႃးၸၢတ်ႈၼႆႉ ဢၼ်ပဵၼ်ပိတ်ႉၸုပၢၼ်ႇ ယၢမ်းတေႃႈလဵဝ် ပတိသၼ်ႇထေႇဝိၺၢၼ်ႇႁေ ၼၢမ်ႇရုပ်ႈ ဢၼ်ႁွင်ႉဝႃႈ တူဝ်ၸႂ်ႁဝ်း ယၢမ်းတေႃႈလဵဝ်ၼႆႉႁေ သလႃႇယတၼ ဢၼ်ပဵၼ်တႃ ႁူ ၶူႈၼင် သူပ်း တူဝ်ၸႂ်ႁဝ်း ဢၼ်ပဵၼ်ဢႃႇယုင်ႇ ဢၼ်တေႁပ်ႉၶၢမ်ႇဢဝ် ပဵၼ်သႂ် ၼေႃႈ တႃသႂ် ႁူသႂ် ၶူႈလင်သႂ် လိၼ်ႉသႂ် တူဝ်သႂ် ၸႂ်သႂ် ဢၼ်တေႁပ်ႉဢဝ်ဢႃႇယုင်ႇၼၼ်ႉၼႆႉ ပဵၼ်ႁွင်ႉဝႃႈ သလႃႇယတၼ ႁူၵ်းဢၼ် ၽတ်ႉသ ဢၼ်တေမႃးထိတိူဝ်ႉၼၼ်ႉ မႃးထိတိူဝ်ႉတီႈတႃ တီႈႁူ တီႈၶူႈလင် တီႈလိၼ်ႉ တီႈတူဝ် တီႈၸႂ် ယဝ်ႉၵေႃႈ ဝေႇတၼႃႇ ဢၼ်တေပေႃႇပဵၼ်မႃး ပေႃးထိတိူဝ်ႉၵၼ်ၼႆႉ မၼ်းတေပဵၼ်မႃး ဝေႇတၼႃႇ။ ဢၼ်ၼႆႉတႄႉ မၼ်းပဵၼ်ထႅဝ်တူၼ်ႈၵၼ်ႇထႃႇၼၼ်ႉၼႃႇ ၼေႃႈ။ တိၼ်ႇၼၼ်ႇ တိင်ႇၵတိ ၽတ်ႉသေႃး ၽတ်ႉသပိတ်ႉၸယႃႇ ဝေႇတၼႃႇ ၼေႃႈ ၼၼ်ႉ ၼေႃႈ။ တႃႁေ ႁၢင်ႈၽၢင်ႁေ ငဝ်းလႅင်းႁေ သၢမ်ဢၼ်ၼႆႉ ပေႃးဝႃႈ တိၼ်ႇၼၼ်ႇ တိၼ်ႇၼၼ်ႇၼႆႉ ပဵၼ်သၢမ်ဢၼ်ၼႃႇ။ တိင်ႇၵတိ ၽတ်ႉသေႃးၼႆႉ မႃးပဵၼ်လွင်ႈထိတိူဝ်ႉ မႃးပဵၼ်ၸၵ်ႉၶုဝိၺၢၼ်ႇ ၼေႃႈ ပဝုတ်ႉတိဝိၺၢၼ်ႇ ဢၼ်ပဵၼ်တူၼ်ႈၸႂ်ယၢမ်းလဵဝ်ၼႆႉ ပဵၼ်မႃးၼႆႉ ဢၼ်ၼႆႉ ပဝုတ်ႉတိဝိၺၢၼ်ႇၼႆႉ ပဵၼ်မႃးၼႆႉၵေႃႈ မၼ်းတေပဵၼ်မႃး လုၵ်ႉတီႈတႃၼႆႉ ႁၼ်ၼႆႉၵေႃႈ တေၵႂႃႇပဵၼ်ဢၼ်ထုၵ်ႇၸႂ် ထုၵ်ႇတႃႁႃႉ ဢမ်ႇထုၵ်ႇတႃႁႃႉ၊ လုၵ်ႉတီႈႁူငိၼ်းၼႆႉ ထုၵ်ႇမႅၼ်ႈႁူႁႃႉ ဢမ်ႇမႅၼ်ႈႁူႁႃႉ၊ လုၵ်ႉတီႈၶူႈၼင်ၼူမ်ၺႃးႁေ ပဵၼ်ဝေႇတၼႃႇၼၼ်ႉၼႃႇ ၽတ်ႉသပိတ်ႉၸယႃႇ ဝေႇတၼႃႇ၊ လုၵ်ႉတီႈၶူႈၼင်ၼူမ်ၺႃးႁေ ဢလူဝ်း ႁွမ်ႁူၺ်ႈ လႆႈၸႂ် ဢမ်ႇလႆႈၸႂ်၊ လုၵ်ႉတီႈလိၼ်ႉၼႆႉ ၵိၼ်ၺႃးႁေ မၵ်ႉ ဢမ်ႇမၵ်ႉ လုၵ်ႉတီႈတူဝ် ထိတိူဝ်ႉႁေၵေႃႈ ဢလူဝ်း ၶႅမ်ႉ ဢမ်ႇၶႅမ်ႉ ၼႆ တေဢွၵ်ႇမႃးၸိူင်ႉၼႆ ၽတ်ႉသပိတ်ႉၸယႃႇ ဝေႇတၼႃႇ။ လုၵ်ႉတီႈဝေႇတၼႃႇပိတ်ႉၸယႃႇ ၼႆႉပဵၼ်ႁႃ ပဵၼ်တၼ်ႇႁႃႇ။ ပဵၼ်မႃးလွင်ႈမိုတ်ႈမၵ်ႉ ၼေႃႈ ၵျိူၵ်ႈၸႂ် ဢမ်ႇၵျိူၵ်ႈၸႂ်ၼၼ်ႉၼႃႇ။ လုၵ်ႉတီႈတၼ်ႇႁႃႇ သေ ၸၢင်ႈပဵၼ်ၵႂႃႇထႅင်ႈ ဢုပႃႇတၢၼ်ႇႁေ ယဝ်ႉၵေႃႈ ၵမ်ႇမၽဝႁေ မၼ်းတေသိုပ်ႇ ပတိၸ်ႉၸသမုပ်ႉပၢတ်ႈၵႂႃႇ။ ဢၼ်မိူဝ်ႈၼႆႉ ပတိလေႃးမၼႃႇ တေလႆႈႁူႉၸၵ်း လၢႆးတႅပ်းမၼ်းၼႃႇ။ တီႈတႅပ်းၼႆႉၼႆႉ ၵမ်ႈၼမ်ၼႆႉ တေဝႃႈ လုၵ်ႉတီႈဝေႇတၼႃႇႁေ ယႃႇပေႁႂ်ႈပဵၼ်တၼ်ႇႁႃႇ။ ဢၼ်ၼႆႉတႄႉ ယၢမ်ႈငိၼ်းၵၼ်မႃး။ ၵူၺ်းၵႃႈ လုၵ်ႉတီႈၽတ်ႉသႁေ ယႃႇပေႁႂ်ႈပဵၼ်ဝေႇတၼႃႇၼၼ်ႉၵေႃႈ ပေႃးဢဝ်ၸိတ်ႉတႃႇၼုပတ်ႉသၼႃႇဝႃႈၼႆၵေႃႈ ဢၼ်ၼႆႉၵေႃႈ တႅပ်းလႆႈယူႇ ၼေႃႈ။ လုၵ်ႉတီႈတႃႁၼ်ၼႆၵေႃႈ ယႃႇပေ ၵႂႃႇပဵၼ်ၸႂ်မိုတ်ႈမၵ်ႉႁၵ်ႉႁႅင်းၼၼ်ႉ။ လုၵ်ႉတီႈတႃႁၼ်ၵေႃႈ တိုၵ်ႉတီႈႁၼ်ဢဝ် ၼေႃႈ။ တိတ်ႉထိ တိတ်ႉထမတ်ႉတမ်ႇ ဢၼ်ၼၼ်ႉ လုၵ်ႉတီႈႁၼ်ၵေႃႈ တိုၵ်ႉတီႈႁၼ်ၵူၺ်း ယႃႇပေႁႂ်ႈလႆႈၶဝ်ႈၵႂႃႇပဵၼ်ဝေႇတၼႃႇ ၼေႃႈ။ လုၵ်ႉတီႈငိၼ်းၵေႃႈ ယဝ်ႉတီႈငိၼ်းၵူၺ်း ယႃႇပေႁႂ်ႈလႆႈၶဝ်ႈၵႂႃႇပဵၼ်ဝေႇတၼႃႇ။ လုၵ်ႉတီႈၼူမ်ၵေႃႈ ယဝ်ႉတီႈၼူမ်ၵူၺ်း ယႃႇပေႁႂ်ႈပဵၼ်ဝေႇတၼႃႇ။ လုၵ်ႉတီႈလဵမ်ႈ တီႈလိၼ်ႉၼႆႉၼႆၵေႃႈ ပဵၼ်တီႈလိၼ်ႉၼႆၵူၺ်း ယႃႇပေႁႂ်ႈပဵၼ်ဝေႇတၼႃႇ။ လုၵ်ႉတီႈတူဝ်တီႈတိူဝ်ႉၵေႃႈ ယဝ်ႉတီႈတီႈတိူဝ်ႉၵူၺ်း ယႃႇပေၵႂႃႇၸူးတီႈဝေႇတၼႃႇၼႆ။ ဢဝ်သတိဢဝ်ၼႆႉ ႁူႉၸွမ်းၼၼ်ႉၼႃႇ။ ဢေႃႈ တေႃႈလဵဝ် ႁဝ်းႁၼ်ဢဝ်ၼႆၵေႃႈ ဢေႃႈ ပဵၼ်ၸႂ်ႁၼ်ဢေႃႈ ပဵၼ်ၸႂ်ႁၼ်ဢေႃႈ ၸႂ်ႁၼ်ၼႆၵေႃႈ လူႉၵႂႃႇဢေႃႈၼႆ တူၺ်းၵႃႈၼႆႉၵေႃႈလႆႈယူႇ။ ၵူၼ်းၺၢၼ်ႇလႅတ်းၺၢၼ်ႇၽၢႆၼႆႉ လုၵ်ႉတီႈႁူငိၼ်းၼႆၵေႃႈ ဢေႃႈ ငိၼ်းဢဝ် တိုၵ်ႉတီႈငိၼ်းၵေႃႈ ယႃႇပေၵႂႃႇဝႃႈသဵင်ဝၢၼ်ဝၢၼ်ၼႆ တိုၵ်ႉတီႈငိၼ်းၼႆၵေႃႈလႆႈယူႇ။ ငိၼ်းဝႃႈ ဢၢႆသဵဝ်ႈၼူမ် ၼေႃႈ တႃႁေႁူၼႆႉ လႆႈဝႃႈပဵၼ် ႁဝ်းဝႃႈငိၼ်းၼၼ်ႉၼေႃႈ ၼေႃႈ ႁဝ်းဝႃႈႁူၼႆႉပဵၼ်ငိၼ်း။ ဢၼ်ၶူႈလင်ၼႆႉ တေလႆႈပဵၼ် တေဝႃႈယိၼ်းၼႆႁိုဝ်ၼေႃႈ ယိၼ်းၼႆႉ မၼ်းယိၼ်းဢရသႃႇမၼ်းၼေႃႈ။ လုၵ်ႉတီႈၼူမ်ၺႃးၼႆၵေႃႈ ယဝ်ႉတိုၵ်ႉတီႈၼူမ်ႁေ ဢေႃႈ ဢၢႆ ငိၼ်းၺႃးဢၢႆသဵဝ်ႈ ပဵၼ်ယၢမ်းတေႃႈလဵဝ် ပဵၼ် ပေႃးဢဝ်ၸိတ်ႉတႃႇၼုပတ်ႉသၼႃႇဝႃႈ ဢေႃႈ ယၢမ်းတေႃႈလဵဝ် ပဵၼ်ၸႂ်ၼူမ် ၼေႃႈ ၶၼ်ႇထဝိၺၢၼ်ႇၼႆႉ ၸႂ်ၶၼ်ႇထဝိၺၢၼ်ႇပေႃႇမႃး သတိဢွၼ်ႇႁူႉၸွမ်း သတိဢွၼ်ႇႁူႉၸွမ်းၼႆႉ ပဵၼ်ၸႂ်ၶၼ်ႇထဝိၺၢၼ်ႇၼႆႉ မၵ်ႉတြႃးၼၼ်ႉ ဢၼ်ႁူႉၼၼ်ႉ ၸႂ်ဢၼ်ပဵၼ်ဢၼ်တၢင်းၼၼ်ႉ ၼေႃႈ ပဵၼ်တႃႇတေယၵ်ႉတူၺ်း ၸႂ်ဢၼ်ယၵ်ႉၽၢႆႇလင်ၼႆႉ ပဵၼ်ၺၢၼ်ႇၼႆ ႁဵတ်းၼႆ ယၵ်ႉတူၺ်းတီႈၽတ်ႉသ ပေႃးပဵၼ်မႃးၵေႃႈ ယၵ်ႉတူၺ်းၵမ်းလဵဝ်ၵေႃႈ လႆႈယူႇ ဝႃႈၸိူင်ႉၼႆၼေႃႈ။ ပေႃးတႅပ်းလႆႈၵႃႈၼႆၼႆၵေႃႈ မၼ်းၵေႃႈလႆႈ။ ဢၼ်ပဵၼ်ယၢမ်ႈငိၼ်းမႃးတင်းၼမ်တႄႉ ဝေႇတၼႃႇႁေ တၼ်ႇႁႃႇ ၼႂ်းဝူင်ႈၵၢင်ၼႆႉ လိူဝ်လႆႈဢဝ်ၺၢၼ်ႇၸိမ်မႃး။ ပေႃးဢမ်ႇဢဝ်ၺၢၼ်ႇၸိမ်လႆႈၵေႃႈ ထႅဝ်တူၼ်းဢၼ်ၼႆႉ မၼ်းတေၵႂႃႇၸွမ်းပတိၸ်ႉၸသမုပ်ႉပၢတ်ႈၼၼ်ႉယဝ်ႉ။ ယွၼ်ႉဝႃႈၸိူင်ႉၼႆ ဢၼ်ႁဝ်းယေႃးၵီႇ မႃးၼင်ႈၵၢၼ်တြႃးၼႆၵေႃႈ ႁဝ်းမႃးၶမ်ၵႃႈလႂ် မႃးၶမ်တီႈဝေႇတၼႃႇႁေ တၼ်ႇႁႃႇ ၼႂ်းဝူင်ႈၵၢင်ၼႆႉ ႁဝ်းဢမ်ႇဢဝ်ၺၢၼ်ႇၸိမ်လႆႈ။ သမ်ႇသရႃႇယိုၼ်းယၢဝ်းၼႆႉၵေႃႈ ၵွပ်ႈပိူဝ်ႈ ၼႂ်းဝူင်ႈၵၢင်ဝေႇတၼႃႇလႄႈ တၼ်ႇႁႃႇၼႆႉ ၼေႃႈ မၼ်းဢဝ်ၺၢၼ်ႇၸိမ်လႆႈ မၼ်းဢဝ်ၺၢၼ်ႇမႃးတႅပ်းလႆႈလႄႈ ပတိၸ်ႉၸသမုပ်ႉပၢတ်ႈၼႆႉ မၼ်းပၼ်ႇၵႂႃႇ မၼ်းပၼ်ႇၵႂႃႇ ႁဵတ်းၼႆ ဢဝ်သမ်ႇသရႃႇယိုၼ်းယၢဝ်း ၶၢဝ်းႁိုင်ၵႂႃႇၼၼ်ႉၼေႃႈ။ ယႃႇပေႁႂ်ႈသမ်ႇသရႃႇယိုၼ်းယၢဝ်းၶၢဝ်းႁိုင်ၼႆၵေႃႈ ဝူင်ႈၵၢင်ဝေႇတၼႃႇလႄႈ တၼ်ႇႁႃႇၼႆႉ ႁဝ်းတေလႆႈႁဵတ်းသင် တေလႆႈဢဝ်ၺၢၼ်ႇၸိမ်ၼႆ ၼေႃႈ။ တႃႇတေဢဝ်ၺၢၼ်ႇၸိမ် ဢၼ်ဝႃႈၼၼ်ႉၵေႃႈ တေလႆႈမီးသြႃႇသမႃး သပ်းလႅင်းၼႄပၼ်ၵႂႃႇ။ ပိူင်လူင်မၼ်းတႄႉ ပေႃးႁဝ်းပွင်ႇၸႅင်ႈပတိၸ်ႉၸသမုပ်ႉပၢတ်ႈၼႆႉလီလီယဝ်ႉၼႆ ႁဝ်းတေတႅပ်းလႆႈ တိတ်ႉထိၼၼ်ႉၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ဢၼ်ၼႂ်းတူၼ်ႈ ထႅဝ်တူၼ်ႈပတိၸ်ႉၸသမုပ်ႉပၢတ်ႈလၢတ်ႈမႃးၼႆႉ ၼေႃႈ မၼ်းၵေႃႈလၢတ်ႈမႃးဝႃႈ မၼ်းပဵၼ် ပတိသၼ်ႇထေႇဝိၺိၺ်ႇ ၼေႃႈ ၼၢမ်ႇရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇ ၵမ်ႇမၽဝ ၼႆ မၼ်းၵေႃႈလၢတ်ႈၵႂႃႇလွင်ႈလူၺ်ႈ တူၼ်ႈပဵၼ်ၶၼ်ႇထႃႇၼႆႉၵူၺ်းၼႃႇ။ မၼ်းၵေႃႈလၢတ်ႈၵႂႃႇထႅဝ်တူၼ်ႈ တူၼ်ႈပဵၼ်ၶၼ်ႇထႃႇၼႆႉၵူၺ်း။ မၼ်းလၢတ်ႈပႃးဝႃႈ ၵဝ်ၼႆႉ ဢမ်ႇပႃးဢိတ်းလူင်။ ၵဝ် မႂ်း ၶိင်း ၸၢႆး ယိင်း ၼၢႆး ၼႆႉ ဢမ်ႇလၢတ်ႈပႃးဢိတ်း။ ဢၼ်ၼႆႉ မၼ်းၵေႃႈလၢတ်ႈတူၺ်း သၽႃႇဝတြႃး ဢၼ်ပဵၼ်ငဝ်ႈငဝ်ႈၼၼ်ႉၵူၺ်း။ လုၵ်ႉတီႈသၽႃႇဝတြႃးငဝ်ႈမၼ်းၼၼ်ႉလႄႈ ဢၼ်ႁဝ်းပဵၼ်တိတ်ႉထိၼၼ်ႉ ႁဝ်းၸင်ႇမႃးတၢင်ႇပၼ်ၸိုဝ်ႈဝႃႈပဵၼ်ၵဝ်ၼႆၼႃႇ။ ၸင်ႇပေႃးပွင်ႇသဵင်ႈပတိၸ်ႉၸသမုပ်ႉပၢတ်ႈၼႆႉ မၼ်းပွင်ႇမိူၼ်တင်းဝႃႈ ပွင်ႇၸႂ်ဝႃႈ မၼ်းမီးၵဝ်မႂ်းၼႆ မၼ်းပဵၼ်သၽေႃးၼၢမ်ႇရုပ်ႈၵူၺ်း ပဵၼ်သၽေႃးဢၼ်ထိတိူဝ်ႉၽတ်ႉသၵူၺ်း ပဵၼ်သၽေႃးဢၼ်ယိၼ်းႁူႉယိၼ်းသင် ပဵၼ်ဝေႇတၼႃႇၵူၺ်း ပဵၼ်သၽေႃးဢၼ်ၸပ်းပႅၼ်း ၼေႃႈ ပဵၼ်သၽေႃးဢၼ်မိုတ်ႈမၵ်ႉ တၼ်ႇႁႃႇၵူၺ်း ပဵၼ်သၽေႃးဢၼ်ၸပ်းပႅၼ်း ဢုပႃႇတၢၼ်ႇၵူၺ်း မၼ်းပဵၼ်သၽေႃးတြႃးၵူၺ်းၼႆ ပေႃးပွင်ႇၸႂ်ၸိူင်ႉၼႆ ပွင်ႇဝႃႈ ႁဝ်းမီးၺၢၼ်ႇတၢင်းႁူႉမႃး ႁဝ်းၽၢတ်ႇယၢၼ်လႆႈ သၽေႃးတိတ်ႉထိမႃး။ ပေႃးပွင်ႇၸႅင်ႈ ပတိၸ်ႉၸသမုပ်ႉပၢတ်ႈ ဢၼ်ဝႃႈၼၼ်ႉ ၽွင်းယၢမ်းတေႃႈလဵဝ် ဢၼ်ႁဝ်းယေႃးၵီႇၶဝ်မႃးၶဝ်ႈၵၢၼ်တြႃးၼႆႉ မၼ်းပွင်ႇဝႃႈ ပေႃးႁဝ်းထွမ်ႇတြႃးၸိူဝ်းၼႆႉလီလီၼႆၵေႃႈ ၽွင်းမိူဝ်ႈႁဝ်းမႃးယူႇသဝ်းၼႂ်းပၢင်တြႃး ႁဝ်းၵေႃႈႁပ်ႉၵမ်သိၼ်ၼႆႉ ႁပ်ႉသိၼ်ၼႆႉ ႁဝ်းဢမ်ႇၽိတ်းသိၼ်ၽိတ်းထမ်းဢၼ်လႂ်ၼႆၵေႃႈ သီႇလဝိသုတ်ႉထိၼႆႉ မၼ်းပေႃးပဵၼ်မႃး သိၼ်သီႇလၸိုၼ်ႈသႂ်ဢႃႉ။ ၵမ်းၼႆႉ ၸိတ်ႉတဝိသုတ်ႉထိၼႆႉၵေႃႈ ၸႂ်ၸိုၼ်ႈသႂ်ၵေႃႈပဵၼ်ၼႃႇ၊ ၸႂ်ႁဝ်း ႁဝ်းဢမ်ႇၵႂႃႇဝူၼ်ႉ လွင်ႈၶႂ်ႈၶႂ်ႈၶီႇၼဵၵ်းတဵၵ်းတဵင်ပိူၼ်ႈၵေႃႈ ႁဝ်းဢမ်ႇဝူၼ်ႉ၊ ႁဝ်းဝႆႉၸႂ်ဢွၼ်ႇႁူႉတီႈ လူမ်းၶဝ်ႈလူမ်းဢွၵ်ႇႁဝ်းၼႆႉၵူၺ်း။ ႁဝ်းဝႆႉၸႂ်ဢွၼ်ႇဝႃႈ မၼ်းၸိုဝ်ႈၵဝ်ႇမႃး ႁဝ်းဝႆႉၸႂ်ဝႃႈ ပဵၼ်လူမ်းၶဝ်ႈလူမ်းဢွၵ်ႇၵူၺ်း၊ လေႃးၽဢမ်ႇပၼ်မႃး တေႃးသဢမ်ႇပၼ်မႃး မေႃးႁဢမ်ႇပၼ်မႃး ပဵၼ်ၸႂ်သတိပထၢၼ်ႇဢွၼ်ႇၼၼ်ႉ။ ၸႂ်ႁူႉမိူဝ်ႈၶဝ်ႈ ၸႂ်ႁူႉမိူဝ်ႈဢွၵ်ႇ၊ ယၢမ်းလဵဝ် ႁုတ်ႇၶဝ်ႈၼႆႉ ပဵၼ်ၸႂ်ႁူႉမိူဝ်ႈၶဝ်ႈ၊ ယၢမ်းလဵဝ် တိုင်ႈလူမ်းဢွၵ်ႇၼႆႉ ပဵၼ်ၸႂ်ႁူႉမိူဝ်ႈလူမ်းဢွၵ်ႇၼႆ ႁဝ်းႁူႉဢၼ်ၼႆႉၼႆႉ မၼ်းပဵၼ်ၸိတ်ႉတဝိသုတ်ႉထိဢႃႉ။ ၵမ်းၼႆႉ တိတ်ႉထိဝိသုတ်ႉထိ ဝႃႈၼၼ်ႉ ဝႃႈမႃးႁူႉၸၵ်း ပတိၸ်ႉၸသမုပ်ႉပၢတ်ႈ သြႃႇသမႃး မႃးသပ်းလႅင်းၼႄပၼ်ဢေႃႈ။ မၼ်းၵေႃႈပဵၼ်ယုၵ်ႉၼၢမ်ႇၵူၺ်း ၼေႃႈ၊ တူဝ်ၼႆႉပဵၼ်တူဝ်ဢၼ်တၢင်းတုၵ်ႉသုၵ်ႉၵူၺ်း၊ ၼၢမ်ႇၼႆႉပဵၼ် သၽေႃးတူဝ်ၼႆႉပဵၼ်သၽေႃးဢၼ်မေႃလူႉ သၽေႃးၸႂ်ၼႆႉမေႃႁူႉလႄႈလူႉ ၼႆႉမၼ်းပဵၼ်ယုၵ်ႉတြႃး ၼၢမ်ႇတြႃးၵူၺ်းၼႆႉ ပေႃးပွင်ႇၸႂ်ဢၼ်ၼႆႉၼႆႉ ဢၼ်ၼႆႉပဵၼ်ၼင်ႇႁိုဝ် ပဵၼ်ၵႂႃႇတိတ်ႉထိဝိသုတ်ႉထိဢႃႉ ၼေႃႈ။ သမ်ႉမေႃႁူႉၸၵ်းဝႃႈ ယုၵ်ႉၼၢမ်ႇၼႆႉၵေႃႈ ၼေႃႈ မၼ်းဢမ်ႇၸႂ်ႈၽြႃးၽၢၼ်ႇၽီပူင် ၽြႃးလူင်ၽၢၼ်ႇမႃး ဢမ်ႇၸႂ်ႈ၊ မၼ်းဢိင်ပိုင်ႈလူၺ်ႈ ဢၵျွင်းဢၵျူဝ်းႁေ ပဵၼ်မႃး ၼႆ ၸိူဝ်းၼႆႉ ႁဝ်းႁူႉထိုင် ငိူၼ်ႈမၼ်း ၺၢၼ်ႇတၢင်းႁူႉႁဝ်းၼႆႉ မၼ်းၶိုၼ်ႈသုင်မႃး။ မၼ်းဢမ်ႇၸႂ်ႈဝႃႈ ႁဝ်းႁူႉယူဝ်းယူဝ်း တင်းႁူႉမႃးၼႂ်းသမ်ႇသရႃႇ ႁဝ်းႁူႉယူဝ်းယူဝ်းဝႃႈ ပဵၼ်ၵဝ်မႃးၶိင်းၼႃႈယိင်းၸၢႆး မႃးဢဝ်ပတိၸ်ႉၸသမုပ်ႉပၢတ်ႈဝႃႈ ၽြႃးပဵၼ်ၸဝ်ႈမႃးသပ်းလႅင်းၼႄဝႃႈ မၼ်းပဵၼ် ယုၵ်ႉၼၢမ်ႇၸိူဝ်းၼႆႉၵေႃႈ မၼ်းဢိင်ပိုင်ႈဢၵျွင်းၸူးႁေပဵၼ်မႃး ၼႆၵေႃႈ ၼၼ်ႉပဵၼ်ၵိင်ႇၶႃႇဝိသၼဝိသုတ်ႉထိ ဢၼ်ႁဝ်းယုမ်ႇယူဝ်းယိူင်းဝႃႈ ထၢင်ႇဝႃႈ ၽြႃးၽၢၼ်ႇၽီပူင်မႃးႁိုဝ် ၽြႃးလူင်ၽၢၼ်ႇမႃးႁိုဝ် ၸိူဝ်းၼၼ်ႉ မၼ်းဢမ်ႇၸႂ်ႈ၊ မၼ်းပဵၼ်သၽႃႇဝတြႃး စိတ်ႉတေၼ ၼီႇယတေ လေႃးၵေႃးၼႆႉ တူဝ်ႁဝ်းႁဵတ်းလႄႈ သမ်ႇသရႃႇႁဝ်းပၼ်ႇယိုၼ်းယၢဝ်း ၶၢဝ်းႁိုင်မႃးၸိူင်ႉၼႆၵူၺ်းၼႆ ပေႃးပွင်ႇၸႂ်ၸိူင်ႉၼႆၼႆႉ ၵိင်ႇၶႃႇဝိသၼဝိသုတ်ႉထိ ဝႃႈၼၼ်ႉ မၼ်းၸႅၵ်ႇလႆႈၵႂႃႇၼၼ်ႉၼေႃႈ။ ပေႃးဢဝ်ၺၢၼ်ႇဝႃႈၵေႃႈ ႁဝ်းႁူႉၸၵ်းယုၵ်ႉၼၢမ်ႇၵေႃႈ ပဵၼ်ၼႃႇမရူႇပပရိတ်ႉသေႇတၺၢၼ်ႇ။ ႁဝ်းႁူႉၸၵ်းဝႃႈ ယုၵ်ႉၼၢမ်ႇၼႆႉၵေႃႈ ဢိင်ပိုင်ႈ ဢၵျွင်းဢၵျူဝ်းလႄႈပဵၼ်မႃးၵေႃႈ ပဵၼ်ပိတ်ႉသယပရိၵ်ႉၶၺၢၼ်ႇၼႆ ၸိူဝ်းၼႆႉမၼ်းၵႂႃႇ။ လိူဝ်သေၼႆႉ ပေႃးသမ်ႉႁူႉႁၼ်လွင်ႈဝႃႈ မၼ်းၵိုမ်းပဵၼ်ပဵၼ်လူႉလူႉၼေႃႈ သဵင်ဢၼ်ငိၼ်း တႃဢၼ်ႁၼ်မႃး ၸႂ်ႁၼ်ၼႆႉၵေႃႈ မၼ်းၵိုမ်းၼေႃႈ ၸႂ်ငိၼ်းၵေႃႈ ငိၼ်းၼႆႉၵေႃႈ မၼ်းၵေႃႈလူႉၵႂႃႇ မၼ်းမၼ်ႈၵိုမ်း မၼ်းမၼ်ႈၵိုမ်း ၸႂ်ၼူမ်ၵေႃႈ မၼ်းမၼ်ႈၵိုမ်း ပဵၼ်မႃးၼိုင်ႈၵမ်းၼိုင်ႈၵမ်း ႁႂ်ႈႁၢႆၵႂႃႇ ၶိုၼ်းမီးတႅၼ်းတၢင်ၵၼ်ထႅင်ႈ။ ၸႂ်လႅမ်ႉၼၼ်ႉၵေႃႈ မၼ်းၵိုမ်း ပဵၼ်မႃးၼိုင်ႈၵမ်းၼိုင်ႈၵမ်း ႁၢႆၵႂႃႇ ၸႂ်ထီးတိူဝ်ႉၵေႃႈ မၼ်းၵိုမ်း ဢၼ်ပေႃႇမႃးတီႈတူဝ်ၼႆႉၵေႃႈ ပဵၼ်ၼိုင်ႈၵမ်းၼိုင်ႈၵမ်း ႁႂ်ႈႁၢႆၵႂႃႇၼႃႇ ႁူႉၸၵ်း သၽေႃးပဵၼ်လူႉ ဢၼ်ၸိူဝ်းၼႆႉ ၼိုင်ႈၵမ်းၼိုင်ႈၵမ်းၵေႃႈ ဢၼ်ၼႆႉဝႃႈပွင်ႇဝႃႈ ႁဝ်းမီးၺၢၼ်ႇႁၼ်သၽေႃးပဵၼ်လူႉ ဢၼ်ပဵၼ်လူႉ ဢၼ်ပဵၼ်လူႉဢိတ်းလူင်ၸိူဝ်းၼႆႉ ႁဝ်းႁၼ်ၸွမ်းတူဝ်ႁဝ်း သၢၼ်ၽိၼ်းၽိၼ်းၽွၼ်းၽွၼ်း ၼိတ်ႉထိတ်ႉၼိတ်ႉထွတ်ႉ ဢွၼ်ႇၸိူဝ်းၼႆႉၼႆႉ မၼ်းဢမ်ႇၸႂ်ႈၵဝ်မႂ်းၶိင်းၼႃႈယိင်းၸၢႆး မၼ်းၵေႃႈပဵၼ်သၽေႃးတြႃး ဢွၼ်ႇလူႉလႅဝ်လႅၵ်ႈႁူႉလၢႆး ႁဝ်းႁၼ်ၵႂႃႇသၽေႃးၸိူဝ်းၼႆႉၼႆႉ ပေႃးႁၼ်သၽေႃးပဵၼ်လူႉဢွၼ်ႇၸိူဝ်းၼႆႉ ပွင်ႇဝႃႈ ႁဝ်းဢဝ်ၺၢၼ်ႇၼၼ်ႉမႃးၸိမ်ၸွမ်း ၸိမ်ၸွမ်း ႁဝ်းႁူႉၵႂႃႇၸိူင်ႉၼႆၼႆႉ ဢၼ်ၼႆႉဢႃႉ မၼ်းပဵၼ်တီႈဢၼ်တႅပ်းလႆႈ တၼ်ႇႁႃႇလေႃးၽၼၼ်ႉ လုၵ်ႉတီႈဝေႇတၼႃႇ ႁႂ်ႈဢမ်ႇၵူႈ ဢမ်ႇၶဝ်ႈၸူးတၼ်ႇႁႃႇၼၼ်ႉၼႆႉ ဢဝ်တၢင်းႁူႉၼႆႉၵေႃႈ ႁႂ်ႈမၼ်းတႅပ်းလႆႈ။ ဢဝ်တၢင်ႇမဵဝ်းတႅပ်းတတ်းၼႆ ဢူင်ႈၽႂ်ၼႆႉၵေႃႈ မၼ်းဢမ်ႇလႆႈ။ ဢဝ်တၢင်းႁူႉဢွၼ်ႇ သတိဢွၼ်ႇ ၺၢၼ်ႇတၢင်းႁူႉဢွၼ်ႇႁဝ်းၼႆႉ တူၺ်းဝႆႉ ဝေႇတၼႃႇပေႃႇပဵၼ်မႃးၼႆၵေႃႈ ဝေႇတၼႃႇၼႆႉ မၼ်းဢမ်ႇၸႂ်ႈၵဝ်ၼေႃႈ၊ မၼ်းပဵၼ်သၽေႃးတြႃးၵူၺ်း ၽသ်သပိတ်ႉၸယႃႇ ဝေႇတၼႃႇ ၵွပ်ႈပိူဝ်ႈမၼ်းမီးလွင်ႈထီးတိူဝ်ႉလႄႈ မၼ်းၵေႃႈပဵၼ်မႃး သၽေႃးဝေႇတၼႃႇဢွၼ်ႇၵူၺ်း။ ၼႆႉမၼ်းၵိုမ်း ဝေႇတၼႃႇႁဝ်းတူၺ်းလီလီၵေႃႈ ဝေႇတၼႃႇၼႆႉၵေႃႈ မၼ်းၵေႃႈလႅၵ်ႈယူႇလၢႆႈယူႇၼၼ်ႉၼႃႇ ၼေႃႈ။ ၼိုင်ႈၵမ်းပဵၼ်ယူႇၼိုင်ႈမဵဝ်း ဢမ်ႇၸႂ်ႈဝႃႈ ဝေႇတၼႃႇၼႆႉ မၼ်းပဵၼ်မႃးႁႂ်ႈမၼ်းတေၸဵပ်းသေႇသေႇၸိူင်ႉၼႆ ဢမ်ႇၸႂ်ႈ။ ၼႂ်းဢၼ်ၸဵပ်းၼၼ်ႉၵေႃႈ မၼ်းတေမီးဢၼ်လႅၵ်ႈလၢႆႈမၼ်း လူႉလႅဝ်လႅၵ်ႈလၢႆႈ မၼ်းတေငၢၼ်ႈႁိုဝ် ၵႅၼ်ႇႁိုဝ် သေႇႁိုဝ် တမ်ႁိုဝ် တႅင်းႁိုဝ် မၼ်းတေမီးဢၼ်လႅၵ်ႈလၢႆႈ။ ပေႃးႁၼ်ဢၼ်လႅၵ်ႈလၢႆႈမၼ်းၼႃႇ မၼ်းဢမ်ႇၸႂ်ႈဝႃႈ မၼ်းပဵၼ်မႃးႁင် ပေႃးႁၼ်လွင်ႈဝႃႈ ဝေႇတၼႃႇၼႆႉ မၼ်းလူႉလႅဝ်ယူႇ လႅၵ်ႈယူႇ လၢႆႈယူႇလူင်ၼေႃႈ ႁဝ်းတူၺ်းၸႂ်ႁဝ်းၵႂႃႇၸပ်းၸိူင်ႉၼၼ်ၼႆႉ ၽွင်းမိူဝ်ႈတူၺ်းယူႇၸိူင်ႉၼၼ်ၼၼ်ႉ ၸႂ်တေႃးသၵေႃႈ မၼ်းဢမ်ႇမႃး၊ ၸႂ်လေႃးၽၵေႃႈ မၼ်းဢမ်ႇမႃး။ ဢၼ်ၼႆႉပဵၼ်ၽွင်းႁဝ်းတႅပ်းၶၢတ်ႇမၼ်းလႆႈ ၼေႃႈ။ ပတိလေႃးမၼႃႇ ႁဝ်းႁူႉၸၵ်းတီႈဢၼ်တႅပ်းမၼ်း တႅပ်းၶၢတ်ႇမၼ်းၼႆႉ ဢၼ်ၼႆႉ ႁဵတ်းႁႂ်ႈသမ်ႇသရႃႇ ၶၢတ်ႇၶၢဝ်း ဢၼ်ဝႃႈၼၼ်ႉ ပဵၼ်ၺၢၼ်ႇၼၼ်ႉၼႃႇ။ ပေႃးမီးၺၢၼ်ႇၼႆၵေႃႈ ၺၢၼ်ႇႁၼ်ပဵၼ်လူႉ ၼႆ ႁဵတ်းႁႂ်ႈသမ်ႇသရႃႇၶၢတ်ႇၶၢဝ်း။ ပေႃးဝႃႈဢမ်ႇမီးၺၢၼ်ႇႁၼ်ပဵၼ်လူႉၼႆတႄႉ တေႁဵတ်းႁႂ်ႈသမ်ႇသရႃႇယိုၼ်းယၢဝ်း ၼေႃႈ။ သၽေႃးဝေႇတၼႃႇ ဢၼ်တုၵ်ႉၶဝေႇတၼႃႇ ပေႃႇမႃးဢၼ်ၼိုင်ႈ ပေႃးဝႃႈႁဝ်းဢမ်ႇမီးၺၢၼ်ႇႁႂ်ႈလႄႈ ပႂ်ႉတူၺ်းႁၼ်မၼ်းၼႆၼႆႉ မၼ်းၸဵပ်းလူင်မႃးၵေႃႈ ၸႂ်ႁဝ်းၼၼ်ႉ တေပဵၼ်ႁိုဝ် တေႃးမၼတ်ႉသ ၼႂ်းၸႂ်ႁဝ်းၼၼ်ႉ ႁဝ်းဢမ်ႇဢဝ်သတိၵႅမ်ၸွမ်းလႆႈ ပေႃးၼႆၸိုင် သၽႃႇဝၽိင်ႈထုၼ်းၸႂ်ႁဝ်း ပေႃးဝႃႈ ၺႃးဢၼ်ၸဵပ်း ဢၼ်သႅပ်ႇ ဢၼ်ယူႇယၢပ်ႇၶၢၼ်ၸႂ် တုၵ်ႉၶလူင်ၼၼ်ႉၼႆၵေႃႈ မၼ်းသု မၼ်းၵျိူၵ်ႈ မၼ်းမိုတ်ႈၼၼ်ႉၼႃႇ။ ဢေႈ ႁဝ်းၸဵပ်းၵေႃႈ ဢမ်ႇၶႂ်ႈၶၢမ်ႇၼၼ်ႉၼႃႇ၊ ဢမ်ႇၶႂ်ႈၶၢမ်ႇၼၼ်ႉ ပဵၼ်သင်လႃႇ၊ ပဵၼ်တေႃးသၼၼ်ႉ။ ဢၼ်ၼၼ်ႉၼႃႇ လုၵ်ႉတီႈတေႃးသၵေႃႈ မၼ်းတေ သမ်ႇသရႃႇ မၼ်းတေတူၼ်းယၢဝ်းၵႂႃႇ။ ၽၢႆႇလင်တေႃးသ သမ်ႉတေမႃးထႅင်ႈဢႃႈ၊ တေႁဵတ်းသင် ႁဵတ်းသင်ၼႆၼေႃႈ။ ဢုပႃႇတႃႇၼ ဢုပႃႇတႃႇၼ ပိတ်ႉသယႃႇ ၵမ်ႇမၽဝ ဢၼ်တေၵႂႃႇၸိူဝ်းၼၼ်ႉ မၼ်းတေထႅဝ်တူၼ်းယၢဝ်းၵႂႃႇ။ ပေႃးဢမ်ႇႁူႉ ပေႃးဢမ်ႇမီးၺၢၼ်ႇၼႆတႄႉ သမ်ႇသရႃႇယိုၼ်းယၢဝ်းဢႃႈ။ ပေႃးမီးၺၢၼ်ႇသမ်ႉ သမ်ႇသရႃႇၶၢတ်ႇၶၢဝ်းၼႆ ႁဝ်းဢဝ်ၺၢၼ်ႇဢဝ်ၼႆႉ ပႂ်ႉတူၺ်းလႄႈ ဝေႇတၼႃႇၼႆႉ မၼ်းၸဵပ်းမႃး ဢမ်ႇၸႂ်ႈၵဝ်ၼႆ။ ပေႃးဢမ်ႇမီးၺၢၼ်ႇၼႆ ၵဝ်ၸဵပ်းၼႆ ၼၼ်ႉၵေႃႈ တိတ်ႉထိၵေႃႈ ၶဝ်ႈမႃး သမ်ႇသရႃႇယၢဝ်းၵႂႃႇၼၼ်ႉၼႃႇ ၼေႃႈ။ ၵဝ်ၸဵပ်းဢႃႈ ၼင်ႇႁိုဝ်မၼ်းတေဢမ်ႇၸဵပ်းၼႃႇ ၵဝ်တေႁဵတ်းႁိုဝ် ႁႃႉ ၵဝ်တေယုၵ်ႉပၼ်ႁိုဝ် ၵဝ်တေလုၵ်ႉပၼ်ႁိုဝ် ၵဝ်တေၽၼ်းပၼ်ႁိုဝ် မိပ်ႇပၼ်ႁိုဝ်ၼႆ မၼ်းတေဢဝ်ၵႂႃႇ ၼေႃႈ။ ၵမ်ႇမၽဝ မၼ်းတေတင်ႈၵႂႃႇၼႃႇ။ ပေႃးမီးၺၢၼ်ႇၼႆၵေႃႈ ဢေႃႈ တိူင်းမၼ်းလႄႈ မၼ်းပဵၼ်မႃးၵေႃႈ သၽေႃးပဵၼ်လူႉလူင် တူဝ်ၶၼ်ႇထႃႇႁဝ်းၼႆႉ ႁဝ်းလူဝ်ႇပၼ်ၽြႃးပဵၼ်ၸဝ်ႈယဝ်ႉလူး။ မၼ်းပဵၼ်မႃးၸိူင်ႉႁိုဝ် ဢဝ်မၼ်းဝႃႈလႄႈ မၼ်းပဵၼ်သၽေႃး လူႉလႅဝ်လႅၵ်ႈလၢႆႈယူႇ ၵူၺ်းမၼ်းၵူၺ်းလူး။ ယိူၼ်ႉၵၼ် ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉၼႆ ယိူၼ်ႉႁႂ်ႈပႂ်ႉတူၺ်းၵႂႃႇၼႆ ႁဝ်းဢဝ်ၺၢၼ်ႇဢဝ်ၼႆႉ ၸိမ်ၸွမ်း ႁၼ်လွင်ႈမၼ်းပဵၼ် ပဵၼ်လူႉလူႉ ပိူဝ်ႈၼၼ်တႄႉ ၽွင်းမိူဝ်ႈယၵ်ႉပဵၼ်လူႉ ပဵၼ်ၸႂ်ၺၢၼ်ႇယူႇၼၼ်ႉ ၼၼ်ႉပဵၼ်သမ်ႇသရႃႇၶၢတ်ႇၶၢဝ်းဢႃႈ။ လေႃးၽၵေႃႈဢမ်ႇမႃး တေႃးသၵေႃႈဢမ်ႇမႃး မေႃးႁၵေႃႈဢမ်ႇပဵၼ် သမ်ႉပဵၼ်ဝႆႉ ဝိပသ်သၼႃႇမၵ်ႉ ဢၼ်ၼၼ်ႉၼေႃႈ။ ဝိပသ်သၼႃႇမၵ်ႉၼႆႉ ပဵၼ်ဝိပသ်သၼႃႇမၵ်ႉၺၢၼ်ႇၼၼ်ႉၼႃႇ။ ဢၼ်ၼႆႉဢႃႈ မၼ်းတေႁဵတ်းႁႂ်ႈသမ်ႇသရႃႇၶၢတ်ႇၶၢဝ်းၼႆႉ ပွင်ႇဝႃႈၸိူင်ႉၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈႁဝ်းႁူႉၸၵ်းလွင်ႈလူၺ်ႈသၽေႃးပဵၼ်လူႉ ၼေႃႈ သမ်ႇသရႃႇႁဝ်းၶၢတ်ႇၶၢဝ်းၼႃႇ ႁၼ်တုၵ်ႉၶဝေႇတၼႃႇၵေႃႈယဝ်ႉ ႁၼ်ဢုပဵၵ်ႉၶႃႇဝေႇတၼႃႇၵေႃႈယဝ်ႉ ႁၼ်သုၶဝေႇတၼႃႇၵေႃႈယဝ်ႉ ႁႂ်ႈလႆႈပဵၼ်ၺၢၼ်ႇၸိမ်ၸွမ်းလႄႈ။ ပေႃးဢမ်ႇဢဝ်ၺၢၼ်ႇၸိမ်ၸွမ်း မိူၼ်ၼင်ႇဝႃႈ သုၶဝေႇတၼႃႇပေႃႇလူင်မႃး ဢလူဝ်း ယူႇမဝ်တူဝ်မဝ်ၸႂ်ၼႃႇ ဢမ်ႇၸဵပ်းဢမ်ႇၶိုၼ်ႈၼႆၵေႃႈ ၸႂ်ႁဝ်းၼႆႉ သမ်ႉဝႃႈပျေႃႇ ဢလူဝ်း ၶႅမ်ႉဢိူဝ်ႈၼေႃႈ ၵျႃႉဢိူဝ်ႈၼေႃႈၼႆ ၼႆၵေႃႈ မၼ်းၵေႃႈပဵၼ်တၼ်ႇႁႃႇလေႃးၽၵႂႃႇႁေ ဢၼ်ၼႆႉပဵၼ်သမ်ႇသရႃႇယိုၼ်းယၢဝ်းၵႂႃႇ။ သုၶဝေႇတၼႃႇပေႃႇမႃး ယူႇမဝ်တူဝ်မဝ်ၸႂ် သႃႇတူဝ်သႃႇၸႂ်ၼႆၵေႃႈ ဢမ်ႇလူင်ႈဢမ်ႇလိုမ်း။ ဢေႃႈ ၼႂ်းသုၶဝေႇတၼႃႇၼႆၵေႃႈ မီးသၽေႃးပဵၼ်ပဵၼ်လူႉလူႉယူႇလူင်ၼႆၼႆႉ ႁႃတူၺ်းသၽေႃးပဵၼ်လူႉ ဢၼ်ပဵၼ်လူႉဢိတ်း ဢၼ်ႁွင်ႉဝႃႈ ၶၼိၵၼိၸ်ႉၸ ၶၼိၵမရၼ ၼေႃႈ ပဵၼ်ပဵၼ်လူႉလူႉ သၼ်ႇၽိၼ်းသၼ်ႇၽွၼ်း တႆႇယွပ်ႈယွပ်ႈယဵပ်ႈယဵပ်ႈ ၶၼိၵၼိၸ်ႉၸ ၶၼိၵမရၼ ၽွင်ၽွင်ၽႅင်ၽႅင် ဢၼ်ၸိူဝ်းၼၼ်ႉ သၼ်ႇၽိၼ်းသၼ်ႇၽွၼ်း သၼ်ႇယွပ်ႈသၼ်ႇယဵပ်ႈ ဢၼ်ၸိူဝ်းၼၼ်ႉ ႁဝ်းတူၺ်းၵႂႃႇ မီးတီႈၵေႃႈမီးတီႈၼႆ။ ပေႃးတူၺ်းၸိူဝ်းၼၼ်ႉ မၼ်းပဵၼ်ၺၢၼ်ႇဢႃႈ ၺၢၼ်ႇႁၼ်သုၶဝေႇတၼႃႇၼႆၵေႃႈ မၼ်းႁဵတ်းႁႂ်ႈသမ်ႇသရႃႇၶၢတ်ႇၶၢဝ်းၼၼ်ႉၼႃႇ။ ပေႃးဢဝ်ၺၢၼ်ႇၸိမ်ၼႆ ပတိၸ်ႉၸသမုပ်ႉပၢတ်ႈၼႆႉ မၼ်းၶၢတ်ႇၵႂႃႇ ၶၢတ်ႇၵႂႃႇ ၶၢတ်ႇၵႂႃႇ ပဵၼ်ၵမ်းပဵၼ်ၵမ်း။ ပေႃးဝႃႈမီးၺၢၼ်ႇႁၼ်ထိုင်ဝႃႈ မၼ်းၵေႃႈပဵၼ်ၶၼ်ႇထႃႇႁႃႈႁူဝ်ၵူၺ်း၊ မၼ်းၵေႃႈပဵၼ်သၽေႃးရုပ်ႈၼၢမ်ႇၵူၺ်း၊ ၼႆႉပဵၼ်သၽေႃးဝေႇတၼႃႇပေႃႇမႃးၵူၺ်း၊ မၼ်းဢမ်ႇၸႂ်ႈၵဝ်။ ဢေႃႈ ဝေႇတၼႃႇ ဢၼ်ပေႃႇပဵၼ်မႃးၸိူဝ်းၼႆႉၵေႃႈ ဢမ်ႇမၼ်ႈၵိုမ်း ဢမ်ႇမၼ်ႈတဵင်ႈၵႂႃႇႁႅဝ်လႅဝ်သဵင်ႈ ပဵၼ်ပဵၼ်လူႉလူႉယူႇၵူၺ်းၼႆ ပေႃးႁၼ်မွၵ်ႈတၢၼ်ႇၼႆႉ ၸိူင်ႉၼႆၼႆႉ ဢၼ်ၼႆႉႁွင်ႉဝႃႈႁင်ၼႆ ႁွင်ႉဝႃႈ ၵလျႃႇၼပုထုၸိၼ်ႇ လႆႈဝႃႈၸိူင်ႉၼႆဢႃႈ။ လႆႈဝႃႈ ဢရိယႃႇသႃႇဝၵၼႆၵေႃႈ ဝႃႈလႆႈဢႃႈ။ ပဵၼ်တပႄးဢရိယႃႇၶဝ်ယဝ်ႉၼႆဝႃႈ။ ပေႃးဝႃႈမီးလႆႈထွမ်ႇတြႃးၸိူင်ႉၼႆႁေ လႆႈမီးလွင်ႈသႂ်ႇၸႂ်မၢၼ်ႇမႅၼ်ႈၸိူင်ႉၼင်ႇၼႆဝႃႈ တႅပ်းလႆႈဝႃႈ မၼ်းဢမ်ႇၸႂ်ႈၵဝ် မၼ်းၵေႃႈပဵၼ်ရုပ်ႈၼၢမ်ႇၵူၺ်း မၼ်းပဵၼ်ဝေႇတၼႃႇ ႁင်းၶဝ်တၢင်းၶဝ် တူၼ်ၶဝ်ႁင်းၶဝ်ပဵၼ်ၵႂႃႇၵူၺ်းၼႆ ႁဝ်းယႃႇပေ ႁဝ်းဢဝ်ၺၢၼ်ႇတၢင်းႁူႉႁဝ်းၸိမ်ၸွမ်း ပေႃးႁူႉလႆႈမွၵ်ႈ တြႃးဢၼ်ႁဝ်းႁေႃးမႃး 5 ဝၼ်း 6 ဝၼ်း 7 ဝၼ်း ပႃးမိူဝ်ႈၼႆႉၼႆႉ ပေႃးထွမ်ႇလႆႈဢၼ်ၼႆႉၼႆၵေႃႈ ၶဝ်ႈပဵၼ်ၵႂႃႇၼႂ်းဢရိယသႃႇဝၵယဝ်ႉ ပဵၼ်တပႄးဢရိယႃႇၶဝ်ၸဝ်ႈဢႃႈ ပဵၼ်တပႄးၽြႃးပဵၼ်ၸဝ်ႈ ၸႅတ်ႈၸႅတ်ႈၸၢင်ႇၸၢင်ႇ ဝႃႈၸိူင်ႉၼႆၵေႃႈ ဢမ်ႇၽိတ်းဢႃႈ။ ထႅင်ႈပိူင်ၼိုင်ႈ လႆႈဝႃႈပဵၼ် ၵွပ်ႈပိူဝ်ႈမီးၺၢၼ်ႇႁၼ်ပဵၼ်လူႉၼၼ်ႉၼႃႇ မီးၺၢၼ်ႇႁၼ်ပဵၼ်လူႉႁေ ႁူႉၸၵ်းရုပ်ႈၼၢမ်ႇႁေ မေႃၸႅၵ်ႇၽႄဝေႇတၼႃႇၼႆႉ ဢမ်ႇၸႂ်ႈၵဝ်ႁေ ၸိူင်ႉၼႆ။ ဝေႇတၼႃႇၼႆႉၵေႃႈ မၼ်းဢမ်ႇၵိုမ်းၼႆ။ ပေႃးမေႃၸႅၵ်ႇၽႄၸိူင်ႉၼႆ ထႅင်ႈပိူင်ၼိုင်ႈၼႆႉ ႁွင်ႉလႆႈဝႃႈ ၸုလသေႃးတႃႇပၼ်ႇၼႆၵေႃႈ ဝႃႈလႆႈဝႃႈ။ မႁႃႇသေႃးတႃႇပၼ်ႇၼၼ်ႉၼႆႉ ပဵၼ်လႆႈမၵ်ႉလႆႈၽူဝ်ႇတႄႉၼႃႇ၊ ႁၼ်ပဵၼ်လူႉသုတ်းႁေ မၵ်ႉၺၢၼ်ႇၽူဝ်ႇၺၢၼ်ႇတူၵ်းမႃးႁေၵေႃႈ ၼၼ်ႉၵေႃႈပဵၼ် မႁႃႇသေႃးတႃႇပၼ်ႇတႄႉ။ ၼၼ်ႉတႄႉ ပေႃးပဵၼ် မႁႃႇသေႃးတႃႇပၼ်ႇ ၸႅတ်ႈၸႅတ်ႈၸၢင်ႇၸၢင်ႇယဝ်ႉၼႆၵေႃႈ သတုႁႃႇပႁိသ ဝိပမုတ်ႉတေႃး မၼ်းလွတ်ႈငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇ တႄႉတႄႉဝႃႈဝႃႈယဝ်ႉ ၼၼ်ႉတႄႉ။ ပေႃးဝႃႈပဵၼ် ၸုလသေႃးတႃႇပၼ်ႇၼႆတႄႉၵေႃႈ ၼေႃႈ တုတိယၽဝၼႃႇ ၸၢတ်ႈၼႃႈဢၼ်တေမႃးၼႆႉ မၼ်းလွတ်ႈဢပႄႇသီႇတီႈဝႃႈ။ တၢင်းႁူႉၼႆႉ မၼ်းၵႃႈၶၼ်ယႂ်ႇတၢၼ်ႇႁိုဝ်သုတ်း ယေႃးၵီႇႁဝ်းၶဝ်ဝူၼ်ႉတူၺ်းလႃႈ။ တၢင်းႁူႉဢၼ်ဝႃႈ မၼ်းပဵၼ်ၶၼ်ႇထႃႇႁႃႈပႃး ရုပ်ႈၼၢမ်ႇသွင်ပႃး ရုပ်ႈၼၢမ်ႇၶၼ်ႇထႃႇၼႆႉၵေႃႈ ဢိင်ပိုင်ႈဢၵျွင်းဢၵျူဝ်းႁေလႄႈ ပဵၼ်မႃးၵူၺ်း၊ ဢမ်ႇၸႂ်ႈဝႃႈ ၽႃႉၽၢၼ်ႇၽီပူင် ၽြႃးလူင်ၽၢၼ်ႇမႃး ဢမ်ႇၸႂ်ႈ။ ၼႃႇ ရုပ်ႈၼၢမ်ႇသွင်ပႃး ဢၼ်ပဵၼ်မႃးၼႆႉၵေႃႈ မၼ်းတေမီးလွင်ႈထိတိူဝ်ႉ မၼ်းတေမီးဝေႇတၼႃႇ ၸိူဝ်းၼႆႉၼႆႉ မၼ်းဢမ်ႇၸႂ်ႈၵဝ် ၼေႃႈ။ ဝေႇတၼႃႇဢၼ်ပဵၼ်မႃးၸိူဝ်းၼႆႉ ၼေႃႈ ဝိၺၢၼ်ႇၼၼ်ႉ ပုဝတိဝိၺၢၼ်ႇၵေႃႈ တႃႁၼ် ႁူငိၼ်း ၶူႈၼင်ၼူမ် လိၼ်ႉလႅမ်ႉ တူဝ်ထိတိူဝ်ႉ သၽေႃးဢၼ်ပဵၼ်မႃးၸိူဝ်းၼႆႉၼႆၵေႃႈ မၼ်းၵိုမ်းသေမဵဝ်း ပဵၼ်ပဵၼ်လူႉလူႉၵူၺ်းၼႆ ပေႃးႁူႉၸိူင်ႉၼႆၼႆႉ မၼ်းပဵၼ်ဢရိယသႃႇဝၵ ၶဝ်ႈပဵၼ်ၸုလသေႃးတႃႇပၼ်ႇဢႃႈ ပဵၼ်သေႃးတႃႇပၼ်ႇဢွၼ်ႇဝႃႈၼႆ။ ပေႃးပဵၼ်ၸုလသေႃးတႃႇပၼ်ႇ ပေႃးဝႃႈၼႆၸိုင် တုတိယၽဝ ဢၼ်ဝႃႈ ၸၢတ်ႈၼႃႈဢၼ်တေမႃးၼႆႉ တႃႇၼိုင်ႈၽဝၼႆႉ ဢမ်ႇလႆႈႁွတ်ႈဢပႄႇဝႃႈ။ တူၺ်းလူး တၢင်းႁူႉဢၼ်ၼႆႉ မၼ်းမီးၵႃႈၶၼ်တႄႉ တၢင်းႁူႉၼႆႉ မီးၵႃႈၶၼ်တႄႉ။ ႁဝ်းမီးငိုၼ်းၼမ် မီးၶမ်းၼမ်ၼႆ ၼေႃႈ ၸၢတ်ႈၼႃႈၼၼ်ႉ ယႃႇပေ ၸၢတ်ႈၼႃႈၸၢတ်ႈၼိုင်ႈၼၼ်ႉ ယႃႇပေႁႂ်ႈလႆႈပဵၼ်ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼႆ ငိုၼ်းၶမ်းႁဝ်းၸိူဝ်းၼၼ်ႉ မၼ်းဢမ်ႇမႃးၵုမ်းပၼ်လႆႈလူင်။ ႁဝ်းမီးငိုၼ်းၶမ်း ပေႃးဢမ်ႇမေႃဝႆႉဝၢင်းၸႂ် ၸမ်တေတၢႆမႃး ၸႂ်တိတ်းၸပ်းၼႆ ယင်းၸၢင်ႈတၢႆၵႂႃႇပဵၼ်ပိတ်ႉတႃႇ ပႃးၼႂ်းဢပႄႇသီႇၽုင်ၼၼ်ႉၵွၼ်ႇ။ ႁဝ်းမီးပီႈၼွင်ႉၸိူဝ်ႉၶိူဝ်းႁႅင်းယႂ်ႇၼႆၵေႃႈ ဢၼ်ၼႆႉမၼ်းဢမ်ႇမႃးၸွႆႈႁဝ်း ဝႃႈၸၢတ်ႈၼႃႈၼၼ်ႉ ယႃႇပေႁႂ်ႈလႆႈၵႂႃႇတူၵ်းဢပႄႇၼႆ မၼ်းဢမ်ႇၸွႆႈလႆႈ။ ႁဝ်းမီးဢႃႇၼႃႇလူင် ယႃႇထူးလူင် ႁဝ်းမီးၸၼ်ႉၼိူဝ် မီးၵုင်ႇမီးမုၼ်လူင်ၼႆၵေႃႈ မၼ်းဢမ်ႇၵႂႃႇၸွႆႈလႆႈ။ တႃႇႁဝ်း ယႃႇပေႁႂ်ႈလႆႈၵႂႃႇထိုင်ဢပႄႇသီႇတီႈၼၼ်ႉ ဢပႄႇသီႇပိူင် ဢၼ်ႁဝ်းဝႃႈၼၼ်ႉၼႆ ၸိူဝ်းၼႆႉမၼ်းဢမ်ႇၸွႆႈလႆႈ။ ငိုၼ်းၶမ်းႁဝ်းၸိူဝ်းၼႆႉ ၼေႃႈ ပီႈၼွင်ႉႁဝ်း ယႃႇထူးႁဝ်း ၸၼ်ႉႁဝ်း ဢူႁဝ်း ၽုင်းႁဝ်းၸိူဝ်းၼၼ်ႉ ၸိုဝ်ႈသဵင်လူင်ႁဝ်းၸိူဝ်းၼၼ်ႉၼႆ မၼ်းဢမ်ႇၵႂႃႇၸွႆႈလႆႈႁဝ်း။ ဢၼ်တေမႃးၸွႆႈလႆႈႁဝ်း ယႃႇပေႁႂ်ႈလႆႈႁွတ်ႈထိုင်ဢပႄႇၼၼ်ႉၼႆ ပဵၼ်တၢင်းႁူႉဢၼ်ၼႆႉ သၸ်ႉၸႃႇၼုလေႃးမိၵၺၢၼ်ႇ ဢၼ်ဝႃႈၼႆႉ ၺၢၼ်ႇဢၼ်မီး ႁူႉလႆႈလွင်ႈလူၺ်ႈသၸ်ႉၸႃႇ ထမ်းတြႃးဢၼ်ပဵၼ်မႃး မၢၼ်ႇမၢၼ်ႇမႅၼ်ႈမႅၼ်ႈၼႆႉ ဢၼ်ၼႆႉဢၼ်လဵဝ်ၵူၺ်း တေၸွႆႈလႆႈႁဝ်း ယႃႇပေႁႂ်ႈလႆႈႁွတ်ႈထိုင်ဢပႄႇၼၼ်ႉၼႆ။ ပေႃးဝႃႈလႆႈပဵၼ်ၸုလသေႃးတႃႇပၼ်ႇၵႂႃႇၼႆၵေႃႈ ပုၼ်ႈတႃႇ တုတိယၽဝၼႆႉၼၼ်ႉ မၼ်းလႆႈတမ်းၸႂ် တၢင်းႁူႉၼၼ်ႉ။ မိူဝ်ႈလႂ်ဝႃႈလႆႈႁၼ်မၵ်ႉၺၢၼ်ႇၽူဝ်ႇၺၢၼ်ႇၽုတ်း ပဵၼ်လူႉသုတ်း မၵ်ႉၺၢၼ်ႇၽူဝ်ႇၺၢၼ်ႇၽုတ်းၵႂႃႇၼႆ ၼၼ်ႉတႄႉ ဢူဝ်ႈ ၼၼ်ႉတႄႉ တမ်းၸႂ်လီငၢမ်းဢႃႈ။ ၼၼ်ႉတႄႉတႄႉ ဢမ်ႇမီးတီႈဝႆႉဢႃႈ။ တီႈလဵဝ်တႄႉ ႁဝ်းတိုၵ်ႉပဵၼ်သၽေႃးႁၼ်ပဵၼ်လူႉၵူၺ်းၼႆၵေႃႈ ယႃႇပေၸႂ်လဵၵ်ႉ ယေႃးၵီႇႁဝ်းၶဝ်။ ဢေႃႈ ၺၢၼ်ႇတၢင်းႁူႉဢၼ်ၼၼ်ႉၼႆႉ ဢဝ်ငိုၼ်းဢဝ်ၶမ်းသိုဝ်ႉဢဝ်မၼ်းဢမ်ႇလႆႈ ၼေႃႈ။ သိုဝ်ႉၶႅပ်းတြႃးတႄႉၵေႃႈ သိုဝ်ႉလႆႈ သိုဝ်ႉဢဝ် တြႃး သၽေႃးတြႃး ႁႂ်ႈပွင်ႇၸႂ်ၼႆတႄႉ မၼ်းဢမ်ႇလႆႈ။ တေလႆႈထွမ်ႇႁႂ်ႈလီလီငၢမ်းငၢမ်း ၶဝ်ႈၸႂ်ၶဝ်ႈၶေႃး ႁႂ်ႈတူဝ်ၸဝ်ႈၵဝ်ႇမႃးၼင်ႈတူၺ်း ၽိုၵ်းတူၺ်း ပေႃးၼႆၵေႃႈ မၼ်းၸင်ႇတေပဵၼ်ၽႃႇဝၼႃႇမယၺၢၼ်ႇၼႃႇ။ ၼေႃႈ ပေႃးၽႃႇဝၼႃႇမယၺၢၼ်ႇၼႆၵေႃႈ ၸိူဝ်းသူၵေႃႈ ႁဝ်းဝႃႈ ႁဝ်းမီးတူဝ်ထူပ်းတြႃးမႃးၼႃႇ တူဝ်ထူပ်းၸႂ်ထူပ်းတြႃးမႃးၼႆၵေႃႈ ၼႂ်းၸႂ်ႁဝ်းတေႁပ်ႉၶၢမ်ႇၵႂႃႇ မၼ်းတေလႆႈၸိူဝ်ႉၽၼ်းမၼ်းၵႂႃႇ။ ဢၼ်ၼႆႉပဵၼ်ၸုလသေႃးတႃႇပၼ်ႇယဝ်ႉ ပႆႇပဵၼ်သေႃးတႃႇပၼ်ႇ မႁႃႇသေႃးတႃႇပၼ်ႇတႄႉ ပႆႇပဵၼ်။ တႃႇတေပဵၼ်မႁႃႇသေႃးတႃႇပၼ်ႇၵေႃႈ လုၵ်ႉတီႈၸုလသေႃးတႃႇပၼ်ႇ တင်းလွင်ႈဝႆႉဝၢင်းၸႂ်မၢၼ်ႇမႅၼ်ႈၼႆႉၵေႃႈ မၼ်းၸင်ႇတေလႅၼ်ႈၶဝ်ႈၸူးလႆႈ မၵ်ႉၺၢၼ်ႇၽူဝ်ႇၺၢၼ်ႇ ဢၼ်တႄႉၼၼ်ႉယဝ်ႉ။ ၵွပ်ႈၼႆလႄႈ ၼႆႉပဵၼ်ၸၢဝ်းၶိူဝ်းဢရိယႃႇၼႆၵေႃႈဝႃႈလႆႈဢႃႈ။ လႆႈပဵၼ်ၸုလသေႃးတႃႇပၼ်ႇ ဢၼ်ဝႃႈၼၼ်ႉ ပေႃးဝႃႈမီးလႆႈထွမ်ႇဢဝ်ၸိူင်ႉၼႆ ႁႂ်ႈပွင်ႇၸႂ်ၵႂႃႇၼႆၵေႃႈ ပွင်ႇဝႃႈမၼ်းလႅၵ်ႈလၢႆႈပၼ်တၢင်းႁူႉႁဝ်းဢႃႈ။ တၢင်းႁူႉဢၼ်ၼႆႉ မၼ်းၸၢင်ႈမီးယၢင်ႇၼႆ ပိူင်လူင်မၼ်း မၼ်းတႅပ်းလႆႈတိတ်ႉထိ တတိင်ႇၵပႁၢၼ်ႇ ၸူဝ်ႈၵႅပ်ႉၸူဝ်ႈၵမ်းၵႂႃႇ။ ၶွင်ႁဝ်းဢမ်ႇယၢမ်ႈတႅပ်းမႃး ႁႂ်ႈပွၵ်ႈယူႇမႃးၼႂ်းသင်ႇသႃႇ ယိုၼ်းယၢဝ်းၶၢဝ်းႁိုင် ဢမ်ႇယၢမ်ႈထွမ်ႇငိၼ်း တြႃးသဵတ်ႈၸႃႇ ႁႂ်ႈပွၵ်ႈဢမ်ႇယၢမ်ႈထွမ်ႇငိၼ်း တြႃးပတိၸ်ႉၸသမုပ်ႉပၢတ်ႈ သေပွၵ်ႈလႄႈ လွင်ႈလူၺ်ႈတိတ်ႉထိ မၼ်းပဵၼ်သင်ၵေႃႈ ႁဝ်းဢမ်ႇႁူႉ။ ႁဝ်းၵေႃႈ ၵုမ်ႇဝႃႈပဵၼ်ၵဝ် ပဵၼ်ၵဝ် တေႃႇႁၼ်ၵေႃႈဝႃႈ ပဵၼ်ၺၢၼ်ႇၵဝ်ႁၼ်ၼႆ တိတ်ႉထိတိုၵ်ႉမႃးၶမ်ၼၼ်ႉၼႃႇ။ ၺၢၼ်ႇၵဝ်ႁၼ်ပဵၼ်လူႉၼႆ တိတ်ႉထိတိုၵ်ႉမႃးၶမ်ၵေႃႈ မၼ်းၸၢင်ႈပွင်ႇၸႂ်တြႃးလႆႈ။ ၵွပ်ႈၼႆလႄႈ သမ်ႇသရႃႇဝၢႆႇပၼ်ႇ သမ်ႇသရႃႇယိုၼ်းယၢဝ်း သမ်ႇသရႃႇၶၢတ်ႇၶၢဝ်း ဢၼ်ဝႃႈၼၼ်ႉၼႆၵေႃႈ မၼ်းဢိင်ပိုင်ႈလူၺ်ႈ ႁူႉလႄႈဢမ်ႇႁူႉ သွင်ဢၼ်ၼႆႉၵူၺ်း။ ဢၼ်ႁူႉၼၼ်ႉပဵၼ်ဝိၵ်ႉၸႃႇ ဢၼ်ႁူႉၼၼ်ႉပဵၼ်ဝိၵ်ႉၸႃႇ ဢၼ်ဢမ်ႇႁူႉၼၼ်ႉပဵၼ်ဢဝိၵ်ႉၸႃႇၼၼ်ႉၼႃႇ။ ၸင်ႇဝႃႈ ဢဝိၵ်ႉၸႃႇ တီႈငဝ်ႈႁႂ်ႈဢမ်ႇႁူႉၵေႃႈ ႁဵတ်းသၢင်ႈႁၢင်ႈပေႃႇမႃးတင်းသဵင်ႈၼၼ်ႉၵေႃႈ မၼ်းပဵၼ်သဵၼ်ႈတၢင်းႁဵတ်းႁႂ်ႈသမ်ႇသရႃႇဝၢႆႇပၼ်ႇ။ ပေႃးမီးၺၢၼ်ႇတၢင်းႁူႉဢၼ်ၼိုင်ႈဢၼ် မႃးၶဝ်ႈၸိမ်ၸွမ်းဢဝ်ၼႆၵေႃႈ သမ်ႇသရႃႇၼႆႉ တေၶၢတ်ႇၶၢဝ်း။ ၶၢတ်ႇၶၢဝ်းၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမီးၺၢၼ်ႇႁၼ်ပဵၼ်လူႉ ႁူႉၸၵ်းလွင်ႈလိူဝ်သၸ်ႉၸႃႇတြႃး။ ပေႃးဝႃႈမီးၺၢၼ်ႇႁၼ်ပဵၼ်လူႉယဝ်ႉၼႆၵေႃႈ ၼႂ်းႁဝ်းယူႇဝၢႆႇပၼ်ႇလူင်းမႃး ၼႂ်းသမ်ႇသရႃႇလူင်ၼႆႉၼႆႉ ႁဝ်းၵေႃႈယူႇမႃးၼႂ်း ၸိူင်ႉၼႆၵူၺ်းၼႃႇ၊ သၸ်ႉၸႃႇသွင်ပႃးၼၼ်ႉၵူၺ်းၼႃႇ၊ သမုတယသၸ်ႉၸႃႇ တုၵ်ႉၶသၸ်ႉၸႃႇ၊ ႁဝ်းယူႇမႃးၼႂ်းသၸ်ႉၸႃႇသွင်ပႃးၼၼ်ႉၵူၺ်း။ ပေႃးမီးၺၢၼ်ႇႁၼ်ပဵၼ်လူႉမႃးယဝ်ႉၼႆ ၼႂ်းမၵ်ႉၵသၸ်ႉၸႃႇၼၼ်ႉ ဢွၵ်ႇမႃးၵႃႈၼႆႉ။ ပေႃးမီးမၵ်ႉၵသၸ်ႉၸႃႇၼႆၵေႃႈ မၵ်ႉၺၢၼ်ႇၽူဝ်ႇၺၢၼ်ႇတူၵ်းမႃးၼႆၵေႃႈ ၼိရေႃးထသၸ်ႉၸႃႇၼၼ်ႉ သၸ်ႉၸႃႇသီႇပႃးၼၼ်ႉ မၼ်းၸင်ႇတေၵုမ်ႇထူၼ်ႈၵႂႃႇ။ ၵႃႈၵွၼ်ႇတွၼ်ႈဢွၼ်ၼႆႉၵေႃႈ ၽြႃးပဵၼ်ၸဝ်ႈပေႃႇမႃးၼႆႉၵေႃႈ သတ်ႉတဝႃႇတင်းသဵင်ႈၼႆႉ မၼ်းယဝ်ႉတီႈၼႂ်းတုၵ်ႉၶသၸ်ႉၸႃႇ သမုတယသၸ်ႉၸႃႇၵူၺ်း။ ထိုင်တီႈၽြႃးပဵၼ်ၸဝ်ႈပဵၼ်မႃး မႃးၸႅၵ်ႇၽႄႁေႃးၼႄတြႃး ၶုၺ်ၼႄပၢၵ်ႇၼႄသဵၼ်ႈတၢင်းတြႃးယဝ်ႉၼႆတႄႉၵေႃႈ ၼႆႉပဵၼ်မၵ်ႉၵသၸ်ႉၸႃႇ မီးထႅင်ႈ ပေႃးပဵၼ်မၵ်ႉၵသၸ်ႉၸႃႇယဝ်ႉ ၼိရေႃးထသၸ်ႉၸႃႇၼႆၵေႃႈ သၸ်ႉၸႃႇမီးသီႇပႃးၼႆ ၸင်ႇၵွႆႈဢွၼ်ၵၼ်ႁူႉႁၼ်မႃး။ ပေႃးႁူႉႁၼ်ၵေႃႈ ၼႆႉပဵၼ်သဵၼ်ႈတၢင်း ဢွၵ်ႇမူၼ်းပူၼ်ႉလွတ်ႈယဝ်ႉ။ ဢၼ်ပတိၸ်ႉၸသမုပ်ႉပၢတ်ႈ ဢၼုလူင်ၼႆႉ ပဵၼ်လၢႆးလွၵ်းလၢႆးဝၢႆႇပၼ်ႇသမ်ႇသရႃႇ၊ ပတိၸ်ႉၸသမုပ်ႉပၢတ်ႈ ပတိလူင်ၼႆႉ ပဵၼ်လွၵ်းလၢႆးတႅပ်းၶၢတ်ႇပၢတ်ႇပႅတ်ႈသမ်ႇသရႃႇၼႆ ႁဝ်းတေလႆႈပွင်ႇၸႂ်ၼႆ။ မိူဝ်ႈၼႆႉတႄႉ ပိူင်လူင်မၼ်း ဢၼ်ႁဝ်းၸဝ်ႈၶႂ်ႈလၢတ်ႈတႄႉၵေႃႈ ၶႂ်ႈလၢတ်ႈဝႃႈ လၢႆးတႅပ်းမၼ်းၼၼ်ႉၼႃႇၼေႃႈ။ ႁဝ်းတေတႅပ်းလႆႈၵႃႈလႂ်ၼႆ တႅပ်းလႆႈတီႈ ၽတ်ႉသပၸ်ႉၸယႃႇ ဝေႇတၼႃႇ ၼႂ်းဝူင်ႈၵၢင်ၼႆႉၵေႃႈ တႅပ်းလႆႈယူႇၼေႃႈ။ ဝေႇတၼႃႇပၸ်ႉၸယႃႇ တၼ်ႇႁႃႇ ၼႂ်းဝူင်ႈၵၢင် ဝေႇတၼႃႇလႄႈ တၼ်ႇႁႃႇၼႆႉၵေႃႈ တႅပ်းလႆႈယူႇ။ ဢဝ်ၺၢၼ်ႇၸိမ်ၵႃႈၼႆႉလႆႈၼေႃႈ။ ပေႃးဢမ်ႇတႅပ်းလႆႈ ဢမ်ႇမေႃသႂ်ႇၸႂ်လႆႈၼႆ မၼ်းၵႂႃႇယၢဝ်းဢႃႈ။ ႁဝ်းမႃးတူၺ်း ၸႃႇတၵဢၼ်ၼိုင်ႈလႄႈ ၼေႃႈ၊ ၸႃႇတၵ ၸုလသုၽတႃႇၶဝ်ၼၼ်ႉ လၢတ်ႈၼႄလွင်ႈဢပုမ်ႇမၼ်းဢိတ်းၼိုင်ႈ။ လွင်ႈဝႃႈ လုၵ်ႉတီႈၽတ်ႉသႁေလႄႈ မၼ်းပဵၼ်ဝေႇတၼႃႇၵႂႃႇ၊ လုၵ်ႉတီႈဝေႇတၼႃႇၵေႃႈ သမ်ႉၶဝ်ႈၵႂႃႇၸူးတၼ်ႇႁႃႇ၊ လုၵ်ႉတီႈတၼ်ႇႁႃႇ ပဵၼ်ၵႂႃႇဢုပႃႇတၢၼ်ႇ၊ လုၵ်ႉတီႈဢုပႃႇတၢၼ်ႇ ပဵၼ်ၵႂႃႇထႅင်ႈ ၵမ်ႇမၽဝ ဢၼ်ဝႃႈၼၼ်ႉ သမ်ႇသရႃႇမၼ်းယၢဝ်းလူင်းၵႂႃႇ။ ၵွပ်ႈပိူဝ်ႈသင် ဢမ်ႇတႅပ်းလႆႈ တီႈငဝ်ႈမၼ်းၼႆႉၵေႃႈ ၶိူဝ်းမၼ်းယၢဝ်းၵႂႃႇ။ မိူၼ်ၸိူင်ႉၶိူဝ်းတူၼ်ႈမႆႉတူၼ်ႈမၢၵ်ႇ ၶိူဝ်းဢွၼ်ႇၼိုင်ႈၶိူဝ်းလႄႈ ၶိူဝ်းမႆႉဢွၼ်ႇၼိုင်ႈၶိူဝ်း ပေႃးဢမ်ႇတႅပ်းလႆႈငဝ်ႈၼႆၵေႃႈ ၶိူဝ်းၼၼ်ႉတိူၼ်းယၢဝ်းလူင်းၵႂႃႇတိၵ်းတိၵ်းၼႃႇ ထူင်ထူင်ထဵဝ်းထဵဝ်း ၼူင်ၼူင်ၼဵဝ်းၼဵဝ်းလူင်းၵႂႃႇ မိူၼ်ၼၼ်ၼႃႇ။ ႁဝ်းမႃးတူၺ်း ပိုၼ်းဢၼ် ၸုလသုၽတႃႇၶဝ်ၼႆႉ ၸၢတ်ႈၼိုင်ႈၼႆႉ ၼေႃႈ ပိုၼ်းၼေႃႇလွင်းၽြႃးပဵၼ်ၸဝ်ႈ ပဵၼ်ၸၢင်ႉလူင် သတ်ႉတၼ်ႇ ဢၼ်ဝႃႈပဵၼ်ၸၢင်ႉၽိူၵ်ႇငႃးလႅင်လူင်ၵႃႈ။ ပိုၼ်းၼေႃႇလွင်းၽြႃးပဵၼ်ၸဝ်ႈ ၸၢတ်ႈၼိုင်ႈပဵၼ်ၸၢင်ႉ ပဵၼ်ၶုၼ်ၸၢင်ႉလူင်ဢေႃႈ ယူႇသဝ်းၼႂ်းထိူၼ်ႇပႃႇႁိမဝုၼ်ႇတႃႇလူင်ၼၼ်ႉၼႆႉ။ ထိုင်ၼင်ႇပွၵ်ႈၼိုင်ႈ ၽုင်ၸၢင်ႉၶဝ်ၵေႃႈဢၢပ်ႇၼမ်ႉ။ ပေႃးဢၢပ်ႇၼမ်ႉဢဝ်ၼႆၵေႃႈ ၸၢင်ႉၼႆႉ ၶဝ်သမ်ႉၶိုၼ်းမႃးၸဵၼ်းၼမ်ႉၶဝ် မႃးဢွမ်ႇလႅတ်ႇၼၼ်ႉၼႃႇ ၼေႃႈ မႃးၸုၵ်းႁေၵေႃႈ ဢွမ်ႇလႅတ်ႇႁေ ႁႂ်ႈၼမ်ႉၸိူဝ်းၼႆႉ ယွႆႉတူၵ်း ယွႆႉတူၵ်းပႅတ်ႈမူတ်းႁေ တူဝ်ၶဝ်ႁႂ်ႈမၼ်းၸိုၼ်ႈသႂ်ၵႂႃႇ။ မၼ်းမႆႈၵေႃႈ မႃးဢၢပ်ႇၼမ်ႉၵေႃႈ ၸၢင်ႈပဵၼ်။ ၼေႃႇလွင်းၽြႃးပဵၼ်ၸဝ်ႈ ၸၢင်ႉလူင်သတ်ႉတၼ်ႇၼႆႉ မၼ်းၵေႃႈသမ်ႉမီးမေးယူႇသွင်ၵေႃႉၵေႃႈဝႃႈ ၸိုဝ်ႈမေးမၼ်းၵေႃႈ ၼႂ်းလိၵ်ႈၼႂ်းထမ်းၵေႃႈဝႃႈ ၸုလသုၽတႃႇ မႁႃႇသုၽတႃႇ။ မႁႃႇသုၽတႃႇၼႆႉ ပဵၼ်မေးလူင်၊ ၸုလသုၽတႃႇၼႆႉ ပဵၼ်မေးဢွၼ်ႇမၼ်း ပဵၼ်မေးၼွႆႉ မူၺ်းၼီႈ မူၺ်းၼီႈ ႁၼ်ဝႃႈၼၼ်ယူႇ မေးၼွႆႉမၼ်းၼႃႇ။ ၸၢင်ႉမေးသွင်တူဝ်ၼႆႉၵေႃႈ ဢၢပ်ႇၼမ်ႉယဝ်ႉ မၼ်းၵေႃႈႁၵ်ႉယူႇတင်းသွင်တူဝ်ၼၼ်ႉၼႃႇၼေႃႈ။ ၸုလသုၽတႃႇ မႁႃႇသုၽတႃႇၼႆႉ ဢၢပ်ႇၼမ်ႉယဝ်ႉၵေႃႈ ၵႂႃႇယူႇတႂ်ႈတူၼ်ႈမွၵ်ႇပဝ်းဢေႃႈ ဢွမ်ႇလႅတ်ႇဢေႃႈ။ တူဝ်ဢၼ်ပဵၼ်မႁႃႇသုပတႃႇ မေးလူင်ၼႆႉ သမ်ႉၵႂႃႇယူႇၵႆယၢၼ်တူၼ်ႈမႆႉဢိတ်းၼိုင်ႈ၊ ဢမ်ႇယူႇတႂ်ႈတူၼ်ႈမႆႉသိုဝ်ႈသိုဝ်ႈ၊ သမ်ႉယူႇၵႆယၢၼ်တူၼ်ႈမႆႉဢိတ်းၼိုင်ႈ၊ သမ်ႉယူႇတၢင်းႁူဝ်လူမ်း သမ်ႉယူႇတၢင်းႁၢင်လူမ်း ၼေႃႈ။ မေးလူင်ၼႆႉ ၵႂႃႇယူႇတႂ်ႈတူၼ်ႈမႆႉ သမ်ႉယူႇတၢင်းၵႆတူၼ်ႈမႆႉဢိတ်းၼိုင်ႈ ယူႇတၢင်းႁၢင်လူမ်း ၼေႃႈ။ ၵေႃႉဢၼ်ပဵၼ်ၸုလသုပတႃႇ ဢၼ်ပဵၼ်ၸၢင်ႉ ဢၼ်ပဵၼ်မေးၼွႆႉၼႆႉ သမ်ႉယူႇတႂ်ႈတူၼ်ႈမႆႉသိုဝ်ႈသိုဝ်ႈ ဢၼ်ၼႆႉၵႂႃႇ။ သမ်ႉၺႃး ၽွင်းမိူဝ်ႈမွၵ်ႇၵီႈၶွင်ႇႁၢင်ႈလီၼၼ်ႉ ၼေႃႇ လွင်းၽြႃးပဵၼ်ၸဝ်ႈ ဢၼ်ပဵၼ်ၸၢင်ႉလူင် မႁႃႇသတ်ႉတႃႇၼႆႉၵေႃႈ မၼ်းၵေႃႈဢွၵ်ႇၸႂ်ႁေလႄႈ တေႁဵတ်းႁႂ်ႈမွၵ်ႇႁူင်ႈပၼ် မေးမၼ်းဝႃႈ။ ၼေႃႇ လွင်းၸဝ်ႈၵေႃႈ ဢဝ်ငူင်းမၼ်းယိုၼ်ႈၵိင်ႇတူၼ်ႈမွၵ်ႇပဝ်းလူင်ၼၼ်ႉၼႆၵေႃႈ သၼ်ႇတူၼ်ႈမႆႉလူင်ၼႆႉ ႁႅင်းယႂ်ႇၼႃႇလူးၼေႃႈ ၸၢင်ႉၼႆႉၼေႃႈ။ ဢဝ်ငူင်းမၼ်းၵေႃႈ ၵဵဝ်ႈလမ်းမႆႉၵေႃႈ သၼ်ႇၶွၼ်းတူၼ်ႈမႆႉ။ ပေႃးသၼ်ႇၶွၼ်းတူၼ်ႈမႆႉၸိူင်ႉၼႆၼႆၵေႃႈ ၵႃႈပဵၼ်မွၵ်ႇၸိူင်ႉၼႆ ႁူင်ၵႂႃႇႁေ လူမ်းၵေႃႈသမ်ႉပဝ်ႇႁေၵေႃႈ ၵိပ်ႇမွၵ်ႇဝႃမွၵ်ႇ ဢၼ်ႁူင်ၵႂႃႇၸိူင်ႉၼၼ်ၼႆႉ ၵႂႃႇတူၵ်းသႂ်ႇၸၢင်ႉမႄႈမႁႃႇ ၵႂႃႇတူၵ်းသႂ်ႇၸၢင်ႉမႁႃႇသုပတႃႇ ဢၼ်ပဵၼ်မေးလူင်ၼၼ်ႉၼႃႇ။ မွၵ်ႇၸိူင်ႉၼႆတႄႉ ၵႂႃႇႁူင်တူၵ်းသႂ်ႇၸၢင်ႉမႁႃႇသုပတႃႇၼၼ်ႉ သမ်ႉပေႃးႁွမ်ႁူၺ်လီယဵမ်ႈလီတူၺ်းလူင်းၵႂႃႇ။ တီႈဢၼ်ၸုလသုပတႃႇယူႇၼႆႉ မၼ်းသမ်ႉယူႇတႂ်ႈတူၼ်ႈမႆႉၼႆ လူမ်းပဝ်ႇၵႂႃႇႁေ မွၵ်ႇၼႆႉ ဢမ်ႇပေႃးႁူင်တူၵ်းသႂ်ႇမၼ်းၼမ်။ ဢၼ်ႁူင်တူၵ်းသႂ်ႇၸုလသုပတႃႇၼႆႉ သမ်ႉပဵၼ်သင်ၼႆ သမ်ႉပဵၼ်ႁူင်းမူတ်ႉႁူင်တူၵ်းသႂ်ႇ ႁူင်းမူတ်ႉသူမ်ႈႁူင်တူၵ်းသႂ်ႇ ႁူင်းမူတ်ႉၼၢင်းလႅၼ်းၼႆႉ ႁူင်တူၵ်းသႂ်ႇ တီႈၸုလသုပတႃႇၼႆႉ မူတ်ႉယၢင်ႇမူတ်ႉၸီႈမၼ်းဢေႃႈ။ ၸၢင်ႉတူဝ်ယႂ်ႇၵေႃႈ မၼ်းပေႉလႆႈမူတ်ႉၵေႃႈလူးၼေႃႈ၊ မူတ်ႉၸီႈမၼ်း မၼ်းၶူပ်းပၼ်ၸွမ်းတႃမၼ်း ၸွမ်းႁူမၼ်း ၸွမ်းငူင်းမၼ်း ဢၼ်ၸိူဝ်းၼႆႉၼႆႉ မၼ်းၸဵပ်းႁေ မၼ်းလႆႈလႅၼ်ႈပၢႆႈႁေ ၽုင်ၸၢင်ႉတင်းၼမ် ဢွၼ်ၵၼ်ၶူဝ်မၼ်း။ ပေႃးၶူဝ်မၼ်းၵေႃႈ မၼ်းၵေႃႈၸဵပ်းၸႂ်။ ၽူဝ်ၵေႃႈၼႆႉ ဢမ်ႇႁၵ်ႉၵဝ်ၵူၺ်း ႁၵ်ႉမေးလူင်မၼ်းၵူၺ်း။ ၸဵပ်းၸႂ်ႁေၵေႃႈ မႂ်းႁဵတ်းတီႈၵဝ်လႆႈဢၢႆၸိူင်ႉၼႆ ၵဝ်ဢမ်ႇႁၢၼ်ႉၸႂ်ၵူၺ်း။ တၢင်ႇပွၵ်ႈမႃး ႁႂ်ႈၵဝ်လႆႈဢဝ်မိူဝ်းတၢႆၼႆ တေႃးသဢွၵ်ႇမႃးၼႆ မၼ်းလီၵူဝ်ၼႃႇ။ ပဵၼ်ၸဝ်ႈၽူဝ်ၵေႃႈ ဢမ်ႇႁၢၼ်ႉၸႂ် ၶႂ်ႈႁႅမ်တၢႆပႅတ်ႈၼႃႇ။ ၸၢတ်ႈၼႆႉၵေႃႈ ဢမ်ႇၸၢင်ႈႁဵတ်းႁိုဝ် ဢဝ်မိူဝ်းတၢႆၵေႃႈ ၸၢတ်ႈၼႃႈမႃး ႁႂ်ႈၵဝ်လႆႈဢဝ်မိူဝ်းတၢႆၼႆ မိူဝ်းၼႆႉ။ ၽွင်းမိူဝ်ႈၼၼ်ႉ ၸဝ်ႈပိစိၵပုတ်ႉထၸဝ်ႈၼိုင်ႈ သမ်ႉယေႃးၶိင်းမႃး ၸိူဝ်းပဵၼ်ၸၢင်ႉၸိူဝ်းၼႆႉ သမ်ႉဢဝ်မွၵ်ႇႁေ ၵႂႃႇလူႇဝႆႉႁေ သုရသုပတႃႇ ၸၢင်ႉမႄႈဢၼ်ၺႃးမူတ်ႉသူမ်ႈၼၼ်ႉၵေႃႈ မၼ်းၵေႃႈဢဝ်မွၵ်ႇႁေ ၵႂႃႇလူႇၵေႃႈ ပေႃးၵႂႃႇလူႇဢဝ်ၼၼ်ႉၵေႃႈ ယွၼ်းသူးၼႂ်းၸႂ်ဝႃႈ ယွၼ်းသူး ၸၢတ်ႈတေမႃးဝႃႈ ၸၢတ်ႈၼႃႈမႃးၼႆႉ ႁႂ်ႈၵဝ်လႆႈပဵၼ်ၵူၼ်း ဢၼ်ၸၢင်ႈဢဝ်တၢႆလႆႈၶုၼ် ဢၼ်ၸၢင်ႈဢဝ်တၢႆလႆႈ ၸၢင်ႉသတ်ႉတၢၼ်ႇလူင်ၼႆႉသေၵမ်း။ မၼ်းၼႆႉႁဵတ်းႁႂ်ႈၵဝ်လႆႈလီဢၢႆ ပိူၼ်ႈဢဝ်မူတ်ႉႁူင်ႈတူၵ်းသႂ်ႇၵဝ် တိုၵ်ႉတႃႇမေးလူင်မၼ်းၼၼ်ႉ သမ်ႉဢဝ်မွၵ်ႇႁူင်ႈသႂ်ႇ။ ဢၼ်ၼႆႉမၼ်းဝူၼ်ႉ ဢမ်ႇမီးတၢင်းဝူၼ်ႉၼႃႇၼေႃႈ။ ၵႂႃႇဝူၼ်ႉတီႈယူႇမၼ်းၽိတ်းဝႆႉ မၼ်းႁူႉ မၼ်းၵႂႃႇၼႄသႂ်ႇပိူၼ်ႈၼႃႇ။ ၸႂ်ႈတႄႉ ပေႃးဝႃႈမၼ်းႁဵတ်းၼၼ် ယွၼ်းသူးၵေႃႈ မၼ်းၵေႃႈၸဵပ်းၸႂ်ႁေၵေႃႈ ယုမ်ႇႁိုင်ၼၼ်ႉ ၸၢင်ႉမႄႈ သုရသုပတႃႇၼႆႉ ဢဝ်တၢႆ ၵေႃႈ ၵႂႃႇၵိူတ်ႇပဵၼ်ၼၢင်းႁေႃ ၵႂႃႇၵိူတ်ႇပဵၼ်ၼၢင်းယိင်းဢွၼ်ႇ ၵေႃႉႁၢင်ႈလီ ၸိုဝ်ႈၵေႃႈ သမ်ႉႁွင်ႉ သုရသုပတႃႇၵေႃႈ သုပတႃႇ ၼေႃႈ။ ႁၢင်ႈလီႁၢင်ႈလဝ်းၵေႃႈ ထိုင်တီႈပဵၼ်သၢဝ်မႃးၵေႃႈ ၸဝ်ႈၶမ်းမႃးၵဵပ်းဢဝ် ၵႂႃႇႁဵတ်းမေးၼွႆႉပႅတ်ႈယဝ်ႉ။ ပေႃးယၢမ်ႈပဵၼ်မေးၼွႆႉၵေႃႈ ၼေႃႈ ၵႂႃႇၽႅဝ်ထႅင်ႈၸၢတ်ႈလႂ်ၵေႃႈ ၵႂႃႇပဵၼ်ၼွႆႉ တိၵ်းတိၵ်းၵေႃႈ မၼ်းပႃးသၼ်ႇထေႇၵႂႃႇၼႃႇ ပီႇသၢင်ႇပႃးၵႂႃႇ ၵမ်ႇမၼိယႃႇမပႃးၵႂႃႇ ဢဵၼ်ႁႅင်းၵၢမ်ႇၼႆႉ သူင်ႇၵႂႃႇလႄႈ မၼ်းၵေႃႈ ၼေႃႈ တင်ႈသၼ်ႇထေႇထႅင်ႈယဝ်ႉၼႃႇ။ လုၵ်ႉတီႈသုတိယပတိသၼ်ႇထေႇၵေႃႈ သုတိ ၸႂ်ဢၼ်ပဵၼ်ၸၢင်ႉၼၼ်ႉ သုတိမၼ်းသဵင်ႈၵႂႃႇၵေႃႈ ၵႂႃႇၶိုၼ်းသိုပ်ႇထႅင်ႈ ၼေႃႈ ၸႂ်ၼၼ်ႉ လုၵ်ႉတီႈဢဵၼ်ႁႅင်းၵၢမ်ႇၽၢႆႇၼႆႉ သူင်ႇၵႂႃႇ ၵႂႃႇတင်ႈပဵၼ်သၼ်ႇထေႇၵူၼ်းၼႃႇ ပတိသၼ်ႇထေႇၵေႃႈ ပဵၼ်ပတိသၼ်ႇထေႇၵူၼ်း ၵေႃႈပဵၼ်ၼၢင်းယိင်းမႃး ၵေႃႈပဵၼ်ၼၢင်းႁေႃၶမ်း ဢဝ်ဝႃႈၼႆလႄႈ။ ထိုင်တီႈပဵၼ်ၼၢင်းႁေႃၶမ်းမႃး ၸဝ်ႈႁေႃၶမ်းၵေႃႈႁၵ်ႉၼႃႇဢေႈ။ ထိုင်ၼင်ႇပွင်မႃးၼႆႉ မၼ်းၼၢင်းၼႆႉ ဝူၼ်ႉၶိုၼ်း မၼ်းတွင်းၶိုၼ်း ၸၢတ်ႈၵွၼ်ႇဝၼ်းလင်မၼ်းၼႃႇ။ တွင်းၶိုၼ်း ၸၢတ်ႈၵွၼ်ႇဝၼ်းလင်မၼ်း မၢႆၸႂ်ဝႆႉ ၵေႃႈဝႃႈ ၶႂ်ႈဢဝ်ၸၢင်ႉၼၼ်ႉ တၢႆၼႆ တေလႆႈႁဵတ်းႁိုဝ်ဝူၼ်ႉၼႆ ဝူၼ်ႉဝႃႈ ပေႃးဢဝ်ငႃးၸၢင်ႉသတ်းတၢၼ်ႇၼၼ်ႉ မႃးႁဵတ်းဝီႁူဝ်ၼႆတႄႉ ၶႅမ်ႉဢိူဝ်ႈၼႆ ဢွၵ်ႇၸႂ်ၼႆဝႃႈ ၵႂႃႇလၢတ်ႈ ၵေႃႈမၼ်းပႆႇလၢတ်ႈၵေႃႈ ငဝ်ယူႇငဝ်ငဝ် ၸုၼ်းၸုၼ်း ၸဝ်ႈၶမ်းတူၺ်း ၼၢင်းၼွႆႉၵေႃႉၼႆႉ ႁဵတ်းသင်ပဵၼ်ငဝ် ၵႂႃႇၸွမ်းၸႂ်မၼ်းပၼ်ၼႆ ၼၢင်းႁဵတ်းသင်ငဝ်ၸိူင်ႉၼႆ မီးၵၢင်ၸႂ်ၸိူင်ႉႁိုဝ်ၼႆ မၼ်းၼၢင်းဝႃႈ ၶႂ်ႈလႆႈဝီႁူဝ်ငႃးၸၢင်ႉ။ ဢလူဝ်း ၸၢင်ႉမိူင်းႁဝ်း မီးပိူဝ်ႈလိူဝ်ပိူဝ်ႈထိူဝ် ၶႂ်ႈလႆႈလၢႆသိပ်းလၢႆသၢဝ်း လၢႆမိုၼ်ႇလၢႆႁဵင်ဢႃႈ ဝီႁူဝ်ငႃးၸၢင်ႉဢိူၺ်း ႁဝ်းတေဢဝ်ပၼ်ၵႂႃႇ ႁဝ်းပဵၼ်ၸဝ်ႈႁေႃၶမ်းပိူင်မိူင်းလူင်ၼႆ။ ဢမ်ႇၶႂ်ႈလႆႈငႃးၸၢင်ႉယူဝ်းယူဝ်းမဵဝ်းၼႆႉၼႃႇ ၶႂ်ႈလႆႈငႃးၸၢင်ႉသတ်းတၢၼ်ႇၼၼ်ႉဢေႃႈ။ ငႃးၸၢင်ႉၼၼ်ႉ ၸၢင်ႉၽိူၵ်ႇငႃးလႅင်ၼၼ်ႉ သီမီးပဵၼ်ၸဵတ်းမဵဝ်း ၶႂ်ႈလႆႈငႃးၸၢင်ႉဢၼ်ၼၼ်ႉၼႃႇ မီးယူႇဢႃႈၼႆ မီးဢေႃႈ တီႈထိူၼ်ႇႁိမဝုၼ်ႇတႃႇ။ မီးၵေႃႈလႆႈၵႂႃႇ ႁဝ်းၸဝ်ႈပီႈတေႁႃပၼ်ၼႆ ၸဝ်ႈၶမ်းႁွင်ႉမူးသိူဝ်းၶဝ်မႃးၸႅတ်ႈၸႅတ်ႈတူၺ်းၵေႃႈ ၸင်ႇႁၼ်မူးသိူဝ်းသေႃးၼုတရႃႇဢႃႈ ႁႅင်းၵေႃႈႁႅင်းယႂ်ႇ ၵေႃႉၵေႃႈၵေႃႉယႂ်ႇ မႂ်းၼႆႉတေပဵၼ်လႆႈႁိုဝ် မႂ်းၵႂႃႇဢဝ်မႃးႁႂ်ႈလႆႈငႃးၸၢင်ႉ ပၼ်သူးမႂ်းငိုၼ်းမႂ်းၶႃႈၼႆ ပေႃးဢမ်ႇလႆႈတၢမ်ႇတၢႆ လုၵ်ႈၼၢင်းၼၢင်းမေးမႂ်းပၼ်ၸိူင်ႉၼၼ်ၼႆ။ မူးသိူဝ်းသေႃးၼုတရႃႇ ဢၼ်ပဵၼ်ၼေႃႇလွင်းတေႇဝတၢတ်ႈၵေႃႈ ၽႅဝ်မိူဝ်းတႄႉ ၽႅဝ်မိူဝ်းၼႂ်းထိူၼ်ႇ မိူဝ်းၸွပ်ႇတႄႉၵေႃႈ ႁၼ်ၸၢင်ႉလူင် သတ်းတၢၼ်ႇလူင်ၼႆႉတႄႉ ၼေႃႇလွင်းၸဝ်ႈၵေႃႈ ဢူဝ်း ၸၢင်ႉၽိူၵ်ႇလူင်တူဝ်ယႂ်ႇတူဝ်လူင် ငႃးၵေႃႈၶႅမ်ႉၼႃႇ ႁၢင်ႈလီၼႃႇ တေထိုဝ်ဢေႈၼႆ။ မူးသိူဝ်းၵႂႃႇၶုတ်းႁူးလိၼ်ၼႆႉၵေႃႈ ယူႇတႂ်ႈပိုင်ႈႁူးလိၼ်ၼႆႉၵေႃႈ ပေႃးဝႃႈၸၢင်ႉဢၢပ်ႇၼမ်ႉဢီႈသမ်ႉ ယႃႇမႃးၸုၵ်းၵၼ်ၼႆ မၼ်းၵႂႃႇၶုတ်းႁူးထိုင်ၵႂႃႇပုၼ်ႉၵေႃႈ ဢဝ်ၵၢင်ႇယိုဝ်းသႂ်ႇ ယိုဝ်းၶဝ်ႈတွင်ႉၼႆႉ ပွင်ႇၽၢတ်ႇလူင်းၵႂႃႇၼႆလူးၼေႃႈ။ ၸၢင်ႉၵေႃႈႁူႉဝႃႈမၼ်းၺႃးၽေးယဝ်ႉ မၼ်းၵေႃႈႁွင်ႉၼႆၵေႃႈ ၸၢင်ႉဢွၼ်ႇတၢင်ႇၸိူဝ်းၵေႃႈ လႅၼ်ႈပၢႆႈမူတ်းဢေႈ။ မၼ်းၸင်ႇမႃးတူၺ်းႁႅင်းဢေႈ မီးၸိူင်ႉႁိုဝ်ၸိူင်ႉႁႃ ပိုၼ်ၵၢင်ႇၼႆႉ လုၵ်ႉတၢင်းတႂ်ႈမႃးၼႆ ၸင်ႇဝႃႈဢဝ်တိၼ်မၼ်းယၢႆးလိၼ်တူၺ်း ႁၼ်ႁူးလိၼ်ၼႆၵေႃႈ ဢေႃႈ မူးသိူဝ်းမႃးယူႇတၢင်းၼႆႉ ယိုဝ်းၵေႃႈၼႆ ဢၢင်ႈဢဝ်တၢႆပႅတ်ႈ။ ၵူၺ်းၵႃႈ မူးသိူဝ်းၼၼ်ႉ သမ်ႉႁူႉၵေႃႈ ၸၢင်ႉတူဝ်ၼႆႉ မၼ်းၼပ်ႉယမ်ၸဝ်ႈပိတ်ႉၸေႇၵပုတ်ႉထႃႉၼႆၵေႃႈ မူးသိူဝ်းၼႆႉၵေႃႈ လၵ်ႉဢဝ်ပိတ်ႉၸေႇၵပုတ်ႉထႃႉမႃး ဢဝ်သင်ႇၵၢၼ်းဝဵၼ်းတူဝ်မၼ်းၼႆႉၵေႃႈ ယိုဝ်းၸၢင်ႉၼႆ ၸၢင်ႉၵေႃႈႁၼ်သင်ႇၵၢၼ်းၵေႃႈ ဢေႃႈ ၼႆႉပဵၼ် ၽႃႈၽႅၼ်ႇၸဝ်ႈရႁၢၼ်းတႃႇၶဝ်ဢိူဝ်ႈၼႆ ၼႆ ၸၢင်ႉၵေႃႈဢမ်ႇႁဵတ်းတီႈမူးသိူဝ်းယဝ်ႉၼႃႇ။ ႁဵတ်းသင်သမ်ႉမႃးယိုဝ်းၵဝ်ၼႆ ၸင်ႇလၢတ်ႈၼႄ ၼၢင်းႁေႃၶမ်းၸိူဝ်းမႃးယိုဝ်းၼႆ။ ဢေႃႈ ဝႃႈၼၼ်ႁႃႉ ၶႂ်ႈလႆႈငႃးၸၢင်ႉႁဝ်းၵေႃႈ လိူဝ်ႈဢဝ်လႄႈၼႆ မူးသိူဝ်းမႃးလိူဝ်ႈၵေႃႈ မၼ်းဢမ်ႇလႆႈ။ ၵမ်းလိုၼ်းမႃး တူဝ်ၸၢင်ႉၼႆႉ ၶိုၼ်းဢထိထၢၼ်ႇၼႆ လိူဝ်ႈပၼ်ငႃးမၼ်းၼႆၵေႃႈ သင်ႇလႃႈ မႂ်းၼၢင်းၶႂ်ႈဢဝ်ၸႂ်ႉၸိုင် ဢဝ်ၸႂ်ႉလႃႈၼႃႇ ႁဝ်းၸဝ်ႈၼႆႉႁၵ်ႉမႂ်း ၶၢမ်ႇလိူဝ်ႈငႃးၼႆႉပၼ်ၼႆ ၶၢမ်ႇတၢႆယဝ်ႉၼႆၵေႃႈ ဢဝ်ငႃးၸၢင်ႉၼႆႉ မိူဝ်းပၼ်ၼၢင်းၶိုၼ်းၼႆ။ မူးသိူဝ်းၵေႃႈ ဢဝ်မိူဝ်းတႄႉၼႃႇ ၽိူဝ်ႇမိူဝ်းၵေႃႈ မူးသိူဝ်းၵေႃႈ မိူဝ်းလၢတ်ႈၼႄလွင်ႈတၢင်းမၼ်း ၸိူင်ႉၼႆၸိူင်ႉၼႆၼႆ ၼၢင်းၵေႃႈလႆႈငိၼ်းၼႆၵေႃႈ တိူဝ်ႉၸႂ်ၵေႃႈ ၶိုၼ်းတၢႆၵႂႃႇၵေႃႈ ၼၢင်းႁေႃၶမ်းၵေႃႈ ၼွၼ်းၽေးၵႂႃႇ။ ၼႆႉမၼ်းလၢတ်ႈၼႄလွင်ႈႁၼ် လွင်ႈလႆႈၽတ်ႉသပိတ်ႉၸယဝေႇတၼႃႇၼၼ်ႉၵႃႈ ၼေႃႈ။ လုၵ်ႉတီႈၽတ်ႉသပိတ်ႉၸယဝေႇတၼႃႇ ၼေႃႈ ႁူင်းမူတ်ႉသူမ်ႈ မၼ်းမႃးတူၵ်းသႂ်ႇတီႈၸၢင်ႉႁေၵေႃႈ မၼ်းၵေႃႈၸဵပ်းႁေၵေႃႈ ပဵၼ်ဝေႇတၼႃႇႁေၵေႃႈ မၼ်းတႅပ်းလႆႈတီႈဝေႇတၼႃႇၵေႃႈ ၵႂႃႇတႄႇတင်ႈထႅင်ႈၽဝႁေၵေႃႈ ၶိုၼ်းမႃးပဵၼ် သမ်ႇသရႃႇယိုၼ်းယၢဝ်းၵႂႃႇ ၶႂ်ႈဝႃႈဢၼ်ၼႆႉၵူၺ်းၼင်ႇၵဝ်ႇ လၢတ်ႈၼႄလွင်ႈပိုၼ်းၸၢင်ႉၼႆႉ။ ၵမ်းလိုၼ်း လုၵ်ႉတီႈၽတ်ႉသပိတ်ႉၸယဝေႇတၼႃႇၼႆႉ ပေႃးဢမ်ႇမေႃတႅပ်းဢၼ်ၼႆႉၼႆၵေႃႈ မၼ်းၵေႃႈတုၵ်ႉၶ မိူၼ်ၸိူင်ႉၼၢင်းၸုလသုၽတႃႇၼႆႉ မၼ်းဝႃႈမၼ်းၶႂ်ႈလႆႈငႃးၸၢင်ႉၼႆ ထိုင်တီႈဝႃႈလႆႈမႃးၼႆၵေႃႈ မႃးယိပ်းတူၺ်းငႃးၸၢင်ႉ ႁွပ်ႇတူၺ်းငႃးၸၢင်ႉလူင်ၼၼ်ႉၼႆၵေႃႈ တိူဝ်ႉၸႂ်မၼ်းၼၢင်း ၶေႃးၶူမ်ဢေႃႈ ၵဝ်ၼႆႉၵေႃႈႁဵတ်းလႆႈတႄႉၼေႃႈ ၵွပ်ႈၵူၺ်း ၸဝ်ႈၶုၼ်ၸၢင်ႉသင်ႇၵႂၢမ်းမႃးၸိုင် ၶိုၼ်းမႃးလၢတ်ႈၼႄ ပၢၼ်ၼႆႉၵေႃႈ မူးသိူဝ်းမႃးလၢတ်ႈၼႄ မၼ်းၼၢင်းမႃးႁွပ်ႇငႃးၸၢင်ႉၼၼ်ႉၼႆၵေႃႈ ၶိုၼ်းပဵၼ်ၽတ်ႉသပိတ်ႉၸယဝေႇတၼႃႇႁေၵေႃႈ တၢႆၵႂႃႇၼၼ်ႉၼႃႇ။ ၸင်ႇဝႃႈ ၵူၼ်းဢၼ်မီးတြႃးလႄႈ ဢမ်ႇမီးတြႃးၼၼ်ႉ မၼ်းပိူင်ႈၵၼ်ၼႃႇ။ ၵူၼ်းဢၼ်မီးတၢင်းႁူႉလႄႈ ဢမ်ႇမီးတၢင်းႁူႉၼႆႉ မၼ်းပိူင်ႈၵၼ်။ ပေႃးမီးတၢင်းႁူႉၼႆၼႆၵေႃႈ ပဵၼ်ၸိူင်ႉႁိုဝ်မႃးၵေႃႈ မၼ်းမေႃၵႄႈလိတ်ႈၸႂ်မၼ်းၼႃႇ။ ၽတ်ႉသပိတ်ႉၸယဝေႇတၼႃႇၼႆႉ မၼ်းပေႃးဢဝ်ဝေႇတၼႃႇၼႆႉမႃးၶမ်ႁႅင်း ဢေႃႈ ဝေႇတၼႃႇၼႆႉၵေႃႈ ပဵၼ်လူႉၵူၺ်း မၼ်းမေႃယၵ်ႉၸိူင်ႉၼႆၼႆႉ။ တႄႇဝႃႈ ႁဝ်းၼင်ႈၵၢၼ်တြႃးၼႆႉ ႁဝ်းယၵ်ႉၼႆ ၸဵပ်းၵူၼ်ႈၶိုၼ်ႈ ဝႃႈပဵၼ်တၢၼ်ႇၼႆႉ ၼေႃႈ။ ႁဝ်းယိူၼ်ႉလႆႈၼႆ ဢၼ်ၼႆႉၼႆႉ မၼ်းပဵၼ်ႁႅင်းၸႂ်ႁဝ်းမီးမႃး ပႃႇဝႃႇႁႅင်းၸႂ်ႁဝ်း မၼ်းဢွၵ်ႇမႃး ၼေႃႈ။ ဢၼ်ႁဝ်းၼင်ႈတြႃးႁေ မၼ်းၸဵပ်းၵူၼ်ႈၶိုၼ်ႈ ဢၼ်ဝႃႈၼႆႉတႄႉ ပေႃးလၢတ်ႈသိုဝ်ႈၵေႃႈ တူဝ်ၽႂ်တူဝ်မၼ်း ဢၼ်ဝေႇတၼႃႇပေႃႇမႃးၼႆႉ မၼ်းမီးတီႈတႅၵ်ႈ တင်းၸူဝ်ႈတင်းၸၢတ်ႈၼႆႉ ႁႂ်ႈႁဝ်းမႃးၸၢင်ႈၶၢမ်ႇဝေႇတၼႃႇၸိူင်ႉၼႆၼႆၵေႃႈ ႁဝ်းၵေႃႈဢမ်ႇတွၼ်ႉမီးမႃး။ ၵႃႈၵွၼ်ႇတွၼ်ႈၼႃႇ ႁဝ်းၵေႃႈၸွမ်းဢလူဝ်ႇၸႂ်ႁဝ်း ပေႃးၸဵပ်းမႃး ၵူၼ်ႈမႃး ၶိုၼ်ႈမႃး ႁဝ်းၽိုၼ်ႉပႅတ်ႈ ဝၢႆႇပႅတ်ႈ သၢႆႇပႅတ်ႈ လူမ်ပႅတ်ႈ ႁဝ်းၼွၼ်းၵၢင်ၶိုၼ်း ႁဝ်းၸဵပ်းမႃးၼႆၵေႃႈ ႁဝ်းၵေႃႈၽိုၼ်ႉပႅတ်ႈ ဝိၼ်ႇပႅတ်ႈ ႁဝ်းဢမ်ႇပၼ်မၼ်းထၢင်ႇႁိုင်ဢႃႈ။ ထိုင်တီႈႁဝ်းမႃးၼင်ႈၵၢၼ်တြႃးၼႆတႄႉၵေႃႈ ဢလူဝ်ႇ ဝေႇတၼႃႇၼႆႉ ၶမ်ႁိုင်ၶမ်ႁီး ဢလူဝ်ႇ သမ်ႉၶႂ်ႈလႆႈတြႃးၸိူင်ႉၼင်ႇပိူၼ်ႈၼႆၵေႃႈ မႃးၵၼ်ႈ တိုဝ်းၵၼ်ႈဝႃႈႁေလႄႈ မၢင်ၼႆတႄႉ မၼ်းၸဵပ်းပေႃးလိူဝ်ၸႂ် ႁိူဝ်ႇၵီႈပေႃးဢွၵ်ႇ သဵင်ၶၢင်းပေႃးၶႂ်ႈဢွၵ်ႇ ဢေႃႈ ၸဵပ်းတၢၼ်ႇၼႆႉၼႆ ႁဝ်းဢဝ်ၺၢၼ်ႇဢွၼ်ႇမႃးၸိမ် ဢဝ်တၢင်းႁူႉမႃးၸိမ် ဢေႃႈ ၸဵပ်းၼႆႉ မၼ်းၸိုဝ်ႈၵဝ် မၼ်းၵေႃႈပဵၼ်တူၼ်ႈထႅဝ်ဝေႇတၼႃႇၵူၺ်း မၼ်းပဵၼ်ယူႇႁင်းမၼ်း လူႉႁင်းမၼ်းၵူၺ်းၼေႃႈ။ ၵႃႈၼႆႉ ပေႃးဢဝ်တေႃးသဢွၵ်ႇမႃးၵေႃႈ သမ်ႉတေပဵၼ်သမ်ႇသရႃႇယိုၼ်းယၢဝ်းၵႂႃႇ။ ဢေႃႈ ပေႃးဢဝ်ၺၢၼ်ႇၸိမ်ၼႆႉ တေပဵၼ်သမ်ႇသရႃႇၶၢတ်ႇၶၢဝ်း ၼႆႉ မီးသုတမယၺၢၼ်ႇ ႁဝ်းမေႃထွမ်ႇ မေႃငိၼ်းတြႃးမႃး ဢဝ်တြႃးဢွၼ်ႇသႂ်ႇၸႂ်မႃးယိူၼ်ႉတူၺ်းၼႆႉ ပေႃးယိူၼ်ႉလႆႈၸိူင်ႉၼႆၵႂႃႇၼႆတႄႉၵေႃႈ လွင်ႈယိူၼ်ႉၵၼ်ႈႁဝ်းၼႆႉ မၼ်းၵႅၼ်ႇၶႅင်မႃး မီးတီႈႁဝ်းၽိုၵ်းဢဝ်ၼၼ်ႉၼႃႇ။ မိူဝ်ႈတီႈၸၢၼ်ႈၼင်ႈတႄႉ ပႆႇပေႃးယိူၼ်ႉလႆႈႁိုင် ၼင်ႈမႃး ႁႂ်ႈမၼ်းယိူၼ်ႉလႆႈႁိုင်ထႅင်ႈၼႆ မီးတီႈႁဝ်းၽိုၵ်းဢႃႈ။ ပေႃးႁဝ်းၽိုၵ်းတိၵ်းတိၵ်းၵေႃႈ ႁဝ်းၵေႃႈ ယိူၼ်ႉၵၼ်ႈၶၼ်ႇတီႇပႃႇရမီႇ ၶိုၼ်ႈငၵ်းမႃး ယူႇတိၵ်းတိၵ်းၼၼ်ႉၼႃႇ။ ၽသ်ႉသပၸ်ႉၸယႃႇ ဝေႇတၼႃႇၼႆႉ ဝေႇတၼႃႇၼႆႉ ပေႃႇမႃး ယႃႇပေပၼ်မၼ်းသိုပ်ႇယၢဝ်း ပွင်ႇဝႃႈ ယႃႇပေဢွၵ်ႇတေႃးသတေႃႇမၼ်းၼႃႇ။ ပေႃးဢွၵ်ႇတေႃးသတေႃႇမၼ်းၵေႃႈ မၼ်းတေပဵၼ်ၸႂ်ၼႂ်းဢႃႈ။ ၸင်ႇဝႃႈ တီႈၼႆႈ ၶႂ်ႈလၢတ်ႈထႅင်ႈဢၼ်ၼိုင်ႈ မိူဝ်ႈၵႆႈ လွင်ႈလူၺ်ႈပိုၼ်းၸၢင်ႉၼၼ်ႉ ၸၢင်ႉသုရသုပတႃႇ မၼ်းလူႇၶဝ်ႈမုၼ်းၼႆႉ ၵႂႃႇယွၼ်းသူး ဢမ်ႇၸႂ်ႈလႃႇ။ ႁဝ်းၸဝ်ႈလၢတ်ႈဝႃႈ ဢဝ်ၸွမ်းသၽေႃးတြႃးလၢတ်ႈဝႃႈၼႆ ႁဝ်းႁဵတ်းၵၢၼ်သေၸိူဝ်ႉသေလွင်ႈၼႆလႄႈ ပေႃးယွၼ်းသူးၼႆတႄႉ ယွၼ်းသူးဢဝ်ၶိူင်ႈလေႃးၵလေႃးၵီႇတႄႉၵေႃႈ သမ်ႉလႆႈဢေႃႈ။ ယွၼ်းသူးႁႂ်ႈလႆႈပဵၼ်ၼၢင်းႁေႃၶမ်းၼႆၵေႃႈလႆႈဢႃႈ။ ယွၼ်းသူးႁႂ်ႈလႆႈ ၶိုၼ်းတွပ်ႇတႅၼ်း ၸၢင်ႉလူင်ၼႆႉၼႆ ယွၼ်းသူးဢဝ်ဝူတ်ႈဢဝ်ဝဵၼ်းၼႆၵေႃႈ သမ်ႉလႆႈဢေႃႈ။ ဢၼ်ႁဝ်းယွၼ်းသူးၼၼ်ႉ ယွၼ်းသူးဢဝ်ၼိပ်ႉပၢၼ်ႇတႄႉ ဢမ်ႇလႆႈ။ ယွၼ်းသူးဢဝ်ၼိပ်ႉပၢၼ်ႇတႄႉ ဢမ်ႇလႆႈ။ မၼ်းတေလႆႈၸိူင်ႉႁိုဝ်ၵူၺ်းလႃႇ၊ မၼ်းတေလႆႈပဵၼ်ဢုပၼိတ်ႉသယ လွင်ႈတၢင်း ဢၼ်သူင်ႇမႃးၸမ်လႆႈၵူၺ်း။ မိူၼ်ၸိူင်ႉသူၵေႃႈ ႁဝ်းၵေႃႈယွၼ်းသူးၼိပ်ႉပၢၼ်ႇမႃး ၸၢတ်ႈၵွၼ်ႇဝၼ်းလင် ႁႂ်ႈလႆႈႁွတ်ႈထိုင်ၼိပ်ႉပၢၼ်ႇသေၵမ်း၊ ၼိပ်ႉပႃႇၼပၸ်ႉသယေႃး ႁေႃးတု ဝႃႈၸိူင်ႉၼႆ၊ ၼိပ်ႉပႃႇၼပၸ်ႉသယေႃး ႁေႃးတု ႁႂ်ႈလႆႈပဵၼ်လွင်ႈၵုမ်ႉၵႅမ် ၸွႆႈပၼ်ၼိပ်ႉပၢၼ်ႇသေၵမ်းၼႆ။ ဢၼ်ႁဝ်းယွၼ်းသူးၼၼ်ႉၼႆ မၼ်းမႃးၵုမ်ႉၸွႆႈပၼ် ႁႂ်ႈႁဝ်းၸမ်ၼိပ်ႉပၢၼ်ႇဢႃႈ။ ႁဵတ်းသင်ၼႆ ဢဝ်ႁဝ်းမႃးပဵၼ်ၸၢဝ်းၶိူဝ်းၵူၺ်း ယၢမ်းပုတ်ႉထၽႃႇသႃႇ လႆႈမႃးၸမ်တြႃး ၼေႃႈ လႆႈမႃးၸမ်လွင်ႈတႃႇတေႁဵတ်းၵၢၼ်ဝိပသ်သၼႃႇၼႆႉၼႆ ဢၼ်ၼႆႉပဵၼ် ဢုပၼိတ်ႉသယ လွင်ႈတၢင်းမၼ်းသူင်ႇမႃးပၼ် ႁႂ်ႈၸမ်ၸိူင်ႉၼႆတႄႉ ယွၼ်းသူးဢဝ်လႆႈယူႇ။ ယွၼ်းသူးၼႆႉ မၼ်းထိုင်လႆႈၼႆၵူၺ်း။ ႁဝ်းယွၼ်းသူးႁႂ်ႈမၼ်းလႆႈမၵ်ႉလႆႈၽူဝ်ႇသေၵမ်း ဢၼ်ၼႆႉမၼ်းဢမ်ႇလႆႈလႆႈ။ မၼ်းသူင်ႇမႃးပၼ်တီႈတေလႆႈမၵ်ႉၽူဝ်ႇဝႆႉ တႃႇတေလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၼၼ်ႉ တူဝ်ၸဝ်ႈၵဝ်ႇ တေလႆႈၶတ်းၸႂ်ဢဝ်ဢေႃႈ ၼေႃႈ။ တူဝ်ၸဝ်ႈၵဝ်ႇ ႁၼ်ၸႅင်ႈပဵၼ်လူႉႁူႉၸႅင်ႈ ႁႅင်ႈယူတ်းမူတ်းယဵၼ် ပေႃးတူဝ်ၸဝ်ႈၵဝ်ႇႁၼ်ၼႆ ၸိူင်ႉၼႆၵွၼ်ႇ မၼ်းၸင်ႇတေၸၢင်ႈလႆႈၼိပ်ႉပၢၼ်ႇဢေႃႈ။ ယွၼ်းသူး ႁဵတ်းပဵၼ်ဝူတ်ႈပဵၼ်ဝဵၼ်း ႁႂ်ႈၵဝ်လႆႈတွပ်ႇတႅၼ်းမၼ်း ၸိူင်ႉၼၼ်ၸိူင်ႉၼႆ ႁႂ်ႈၵဝ်လႆႈၵႂႃႇပဵၼ်ၶုၼ်ၽီၼၢင်းၽီ ယွၼ်းသူးၸိူင်ႉၼႆတႄႉလႆႈဢေႃႈ ၼေႃႈ။ ႁႂ်ႈၵဝ်လႆႈၵိူတ်ႇၼႂ်းမွၵ်ႇမူဝ် ဝႃႈၸိူင်ႉၼႆ ယွၼ်းသူးလႆႈဢေႃႈ။ ၵူၺ်းၵႃႈ ယွၼ်းသူးႁႂ်ႈလႆႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉတႄႉ မၼ်းလႆႈ ၵမ်းသိုဝ်ႈၵမ်းလဵဝ်ၼၼ်ႉ မၼ်းလႆႈ မၼ်းတေသူင်ႇမႃးပၼ်တီႈဢၼ်ထူပ်းၺႃးသႃႇသၼႃႇ ႁိုဝ် တီႈဢၼ်ထူပ်းၺႃးသြႃႇသမႃးလီ မၼ်းသူင်ႇလႆႈတၢင်းၼၼ်ႉၵူၺ်း။ ၵူၺ်းၵႃႈ တႃႇတေလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၼၼ်ႉတႄႉ လူဝ်ႇပဵၼ်ၽႃႇဝၼႃႇ ဢဝ်ႁင်းၽႂ်ႁင်းမၼ်းၼေႃႈ ၼေႃႈ။ ၽႃႇဝၼႃႇႁင်းၽႂ်ႁင်းမၼ်းၼႆႉ ယိူၼ်ႉၵၼ်ႈၶၼ်ႇထီႇပႃႇရမီႇ ၶိုၼ်ႈငၵ်း ယၵ်ႉယူႇႁိုင်ႁိုင် ႁင်းၽႂ်ႁင်းမၼ်း ဢၼ်ၼႆႉမၼ်းၸင်ႇတေၸၢင်ႈလႆႈဢႃႈ။ ဢၼ်ဝႃႈႁဝ်းမႃးၼင်ႈၵၢၼ်တြႃး ဢၼ်ဝႃႈၼၼ်ႉ ၸိုဝ်ႈဝႃႈၼင်ႈဢဝ်ၸဵပ်းလၢႆလၢႆၵူၺ်း ဢမ်ႇၸႂ်ႈ။ ၼင်ႈႁေ ႁႂ်ႈလႆႈမေႃဢဝ်ၺၢၼ်ႇၸိမ် ဢၼ်ဢဝ်ၺၢၼ်ႇၸိမ်ၼၼ်ႉ ပဵၼ်သင်လႃႇ ပတိၸ်ႉၸသမုပ်ႉပၢတ်ႈ ပတိလူင်ႇ ပတိလေႃးမၼႃႇ ႁဝ်းတႅပ်းၶၢတ်ႇ ႁႂ်ႈမၼ်းၶၢတ်ႇလႆႈသမ်ႇသရႃႇၼႆႉ တႅပ်းတီႈ ၽသ်ႉသပၸ်ႉၸယႃႇ ဝေႇတၼႃႇၼႆႉၵေႃႈ တႅပ်းလႆႈ၊ ဝေႇတၼႃႇပၸ်ႉၸယႃႇ တၼ်ႇႁႃႇ ၼႂ်းဝူင်ႈၵၢင်ၼႆႉၵေႃႈ တႅပ်းလႆႈယူႇ ၼႃႇ။ ၽသ်ႉသပၸ်ႉၸယႃႇ ဝေႇတၼႃႇ ပေႃးမၼ်းပဵၼ်မႃး ႁဝ်းယႃႇပေဢဝ်ပၼ်မၢတ်ႇၸႂ်ၼၼ်ႉၼႃႇ။ ၽသ်ႉသပၸ်ႉၸယႃႇ ဝေႇတၼႃႇ ယႃႇပေမၢတ်ႇၸႂ်။ မိူၼ်ၸိူင်ႉ သုရသုပတႃႇၼၼ်ႉ မၼ်းပဵၼ်မႃး မူတ်ႉမႃးၶူပ်း မၼ်းၸီႉမၼ်းယၢင်ႇ မၼ်းမၢတ်ႇၸႂ်ဢႃႈ။ ပဵၼ်ဝေႇတၼႃႇၵႂႃႇ။ တႄႇဝႃႈ မၢင်မဵဝ်း မၢင်မဵဝ်း ပေႃးဝႃႈမီးတြႃးၼႆတႄႉၵေႃႈ ၵူၼ်းႁဝ်းမၼ်းမေႃဢဝ်သႂ်ႇၸႂ် မေႃဢဝ်ဝႆႉဝၢင်းၸႂ် မေႃဝၢင်းၶႂၢင်းပၼ်မႃး ဢၼ်ၼႆႉ ၵွပ်ႈပိူဝ်ႈမီးတြႃး ၵႅၼ်ႇၶႅင်မႃး ၼႂ်းဢူၵ်းၼႂ်းၸႂ်ၼႆတႄႉ ၵူၼ်းႁဝ်းတႄႉ မၼ်းမေႃသႂ်ႇၸႂ်မႃး မၼ်းဝႃႈၵဝ်ၼၼ်ႉၼႃႇ ၼေႃႈ။ ပေႃးလႆႈထွမ်ႇတြႃး မေႃဢဝ်တြႃးသႂ်ႇၸႂ်ၼႆ ဢၼ်ဝႃႈၵဝ် ဢၼ်ဝႃႈၼၼ်ႉ မၼ်းယွမ်းၵႂႃႇ။ ယၢင်ႇဝႃႈ တိတ်ႉထိ တိတ်ႉထိ ဢၼ်ဝႃႈၼၼ်ႉ မၼ်းဢဝ်ႁဝ်းတုၵ်ႉၶ ၼႂ်းသမ်ႇသရႃႇၼႆႉ မၼ်းပဵၼ်ဢၼ်ဝႃႈ တိတ်ႉထိ ဢၼ်ႁဝ်းဝႃႈပဵၼ် သၵ်ႉၵႃႇယတိတ်ႉထိ ၵဝ် ၶွင်ၵဝ် တူဝ်ၵဝ် ဢၼ်ၼႆႉ ႁဵတ်းႁႂ်ႈတုၵ်ႉၶ တိတ်ႉထိၵဝ်ၼၼ်ႉ မၼ်းၸႂ်ႈ။ ဢေႃႈ မၼ်းၵေႃႈပဵၼ်ဝူတ်ႈဝဵၼ်းႁဝ်းၵူၺ်း ၵမ်ႇမသၵ်ႉၵတႃႇ သမႃႇတိတ်ႉထိၼႆႉ ႁဝ်းဝႃႈဝႆႉဝၼ်းပုၼ်ႉ မီးၵမ်ႇမသၵ်ႉၵတႃႇၺၢၼ်ႇႁေ ပေႃးဝႃႈလႆႈတႄႇတင်ႈမႃးၵေႃႈ ၼေႃႈ မၼ်းၵေႃႈပဵၼ်ၵမ်ႇမသတိ ဢၼ်ႁႅင်းၵမ်ႇၼၼ်ႉၵေႃႈ မၼ်းတေလႆႈၶၢမ်ႇလႆႈၸၢမ်ႇ ပဵၼ်ယွၼ်ႉလူၺ်ႈၵမ်ႇၵူၺ်း။ တႃႇတေတႅပ်းလႆႈၵမ်ႇဝႃႈ ၸိူဝ်းၼၼ်ႉၼႆၵေႃႈ ဢၼ်တႅပ်းၶၢတ်ႇပၢတ်ႇလႆႈ ၵဵင်ႈၵဵင်ႈၼၼ်ႉ မၼ်းၵေႃႈမီးၵၢၼ်တြႃး ဝိပသ်သၼႃႇၼႆႉ ဢၼ်လဵဝ်ၵူၺ်း။ ၵၢၼ်တြႃးဝိပသ်သၼႃႇၼၼ်ႉၵေႃႈ ပေႃးဝႃႈႁဝ်းဢမ်ႇၺႃး သႃႇသၼႃႇၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉၵေႃႈ ႁဝ်းၵေႃႈဢမ်ႇၸၢင်ႈႁူႉႁၼ်လႆႈ ဢမ်ႇၸၢင်ႈတႅပ်းၶၢတ်ႇလႆႈ။ ၼႆႉပဵၼ်တႃႇတေတႅပ်းၶၢတ်ႇလႆႈ ပတိၸ်ႉၸသမုပ်ႉပၢတ်ႈ ဢၼ်ဝႃႈၼၼ်ႉ မၼ်းပဵၼ်ၼႂ်းတူဝ်ႁဝ်းၼႆႉ ဢၼ်ႁဝ်းၼင်ႈယၵ်ႉပဵၼ်လူႉ ၼင်ႈယၵ်ႉႁိုင်ႁိုင် ယႃႇပေၼိုင်ၼႆႉ ဢၼ်ၼၼ်ႉမၼ်းပဵၼ်တႃႇႁဝ်းတေတႅပ်းၶၢတ်ႇလႆႈ သမ်ႇသရႃႇ ဢၼ်တေယိုၼ်းယၢဝ်းၶၢဝ်းႁိုင်ၼႆလႄႈ ၸိူဝ်းႁဝ်းလူဝ်ႇလႆႈ ပႃးၸႂ်ပႃးၶေႃး ပွင်ႇၸႂ်ပွင်ႇၶေႃး ဢၼ်လႆႈယၢပ်ႇပဵၼ်ယၢပ်ႇ ဢၼ်ဝႃႈၼၼ်ႉတႄႉ ပေႃးဢမ်ႇဢဝ်တၢင်းၶတ်းၸႂ်သႂ်ႇဢဝ်တႄႉတႄႉၼႆ မၼ်းဢမ်ႇလႆႈ ၼေႃႈ။ ၶူဝ်းၶွင်ဢၼ်မီးယူႇတီႈသုင်ၼၼ်ႉၼႆၵေႃႈ ပေႃးဢမ်ႇသႂ်ႇႁႅင်းၼႆလႄႈ ဢဝ်ၵေႃႈမၼ်းဢမ်ႇလႆႈ။ ၵၼ်ၼင်ႈႁေ ယွၼ်းသူးဝႃႈ ႁႂ်ႈၶူဝ်းၶွင်ၼၼ်ႉဝူင်ႈ ၶူဝ်းၶွင်လီၼၼ်ႉ ဝူင်ႈတူၵ်းမႃးၸူးႁဝ်း မၼ်းဢမ်ႇမႃးလႆႈ။ ႁဝ်းၶႂ်ႈလႆႈသႅင်လီၼႆၵေႃႈ ႁဝ်းၵေႃႈ ပေႃးႁဝ်းဢမ်ႇၵႂႃႇၽႅဝ်တီႈထၢင်ႇသႅင်ႁေ ႁဝ်းဢမ်ႇၵႂႃႇၶုတ်းဢဝ်ၼႆၵေႃႈ မၼ်းဢမ်ႇၸၢင်ႈလႆႈ။ ႁဝ်းၶႂ်ႈလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇ ၶႂ်ႈလႆႈၼိပ်ႉပၢၼ်ႇတြႃး မၵ်ႉၽူဝ်ႇၼိပ်ႉပၢၼ်ႇတြႃး ၼႆၵေႃႈ ႁဝ်းယူႇၵႃႈႁိူၼ်းႁဝ်းဢေႃႈ ယွၼ်းသူးဢဝ်မၼ်းဢမ်ႇလႆႈ ၼေႃႈ။ ၵႂႃႇယူႇၽၢႆႇၼႃႈၽြႃးလႄႈ ၶဵင်ႇၽြႃးလႄႈ ယွၼ်းသူးဢဝ်မၼ်းဢမ်ႇလႆႈ။ ႁဝ်းလူဝ်ႇၶဝ်ႈတြႃး ၼေႃႈ ႁဝ်းလူဝ်ႇဢဝ်တြႃးသႂ်ႇၸႂ် ပေႃးၼင်ႈႁၼ်သၽေႃးပဵၼ်လူႉၼေႃႈ ႁၼ်ဢဝ် တေႁၼ်ဢဝ်ၵႂႃႇ ၼိုင်ႈဢိတ်းၼိုင်ႈဢွတ်း ၼိုင်ႈၵႅပ်ႉၼိုင်ႈၵမ်း ၸိူင်ႉၼၼ်ၵေႃႈ မၼ်းတေပဵၼ်ႁႅင်းယႂ်ႇမႃး။ ပေႃးမေႃႁဵတ်းတႄႉ တူၺ်းလႆႈၵူႈတီႈ ၽတ်ႉသပၸ်ႉၸယဝေႇတၼႃႇၼႆႉ ႁၼ်ၼႆၵေႃႈ တႃႁၼ်ၵေႃႈ ဢၼ်ႁၼ်ၼႆႉ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ၊ ဢႁူငိၼ်းၵေႃႈ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ၊ ၶူဝ်းၼင်ၼူမ်ၵေႃႈ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ၊ တီႈလိၼ်ႉၼႆႉ ၸိဝ်ႇႁႃႇ ဝိၺၢၼ်ႇပဵၼ်မႃးၵေႃႈ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ ၼေႃႈ၊ ၵႃႇယ ပဵၼ်မႃးတီႈတူဝ်ၼႆႉၵေႃႈ ၵႃႇယဝိၺၢၼ်ႇၼႆႉၵေႃႈ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ၊ ဝေႇတၼႃႇပေႃႇမႃး မဵဝ်းလႂ်ၵေႃႈ ဢမ်ႇမၼ်ႈၵိုမ်း ပဵၼ်လူႉသဵင်ႈသဵင်ႈယဝ်ႉၼႆ။ ပေႃးမေႃတူၺ်းၵႂႃႇၸိူင်ႉၼႆတႄႉၵေႃႈ မၼ်းပဵၼ်ၺၢၼ်ႇႁဝ်း ၵႂႃႇလိူၵ်ႈၽၵ်းလိူၵ်ႈယိူဝ်ႈၵေႃႈ မိူၼ်ၼၼ်ၼေႃႈ။ ပေႃးမေႃတူၺ်းၼႆ မၼ်းပဵၼ်တြႃးမူတ်း။ ႁဝ်းၵႅင်ၽၵ်းၵၢတ်ႇႁဝ်းၼႆလႄႈ ႁဝ်းလူၺ်ႈဢဝ်ၽၵ်းၵၢတ်ႇႁဝ်း ထိုမ်ႈသႂ်ႇၵႂႃႇၼႂ်းမေႃႈႁဝ်း ၸိူင်ႉၼၼ်ၵေႃႈ တူၺ်းၵႂႃႇလူး။ ဢေႃႈ မိူဝ်ႈၸဝ်ႉၼႆႉ ၽၵ်းၵၢတ်ႇၼႆႉ လီလီငၢမ်းငၢမ်း ဢေႃႈႁေး ပေႃးဢၼ်ၼႆႉ ဢၢႆမႆႈဢၢႆသင်ၵေႃႈ မၼ်းၵေႃႈ ႁူႇႁၢမ်းႁေ ယုပ်ႈလူင်းၵႂႃႇၵမ်းလဵဝ် လူႉလႅဝ်ၵႂႃႇၼေႃႈ ၼႆ ၼႆႉၵေႃႈပဵၼ် ဢၼိၵ်ႉၸၺၢၼ်ႇၵဝ်လူး။ ၼေႃႈ ပေႃးတူၺ်းႁၼ် မေႃတူၺ်းၼႆ မၼ်းၵေႃႈ ၶိုၼ်းဝၢၵ်ႈၶဝ်ႈမႃးၼႂ်းတူဝ် မၼ်းၵေႃႈၸၢင်ႈလႆႈတြႃး မိူၼ်ၸိူင်ႉ ၼၢင်းပတႃႇသႃႇလီႇ ပတႃႇသႃႇလႃႇၶဝ်ၸိူဝ်းၼၼ်ႉ ၶဝ်တူၺ်းၼွၵ်ႈတူဝ်ႁေ ၶိုၼ်းမႃးႁၼ်ၼႂ်းတူဝ်ႁေ လႆႈတြႃးၵၼ်ၼႃႇ။ မၼ်းၼၢင်းၵႂႃႇထွၵ်ႇၼမ်ႉ ၼေႃႈ မႃးသုၵ်ႈတိၼ်ၵႂႃႇ ဢဝ်ၼမ်ႉၼႂ်းဢုမ်ႇႁေ သုၵ်ႈတိၼ်မၼ်းၼႆ ထွၵ်ႇသႂ်ႇၼိူဝ်လင်တိၼ်မၼ်း ၼမ်ႉၼႆႉ ယမ်းတိၼ်မၼ်းၼႆ လၢတ်ႈတူၵ်းၵႂႃႇၸွမ်းလိၼ်ၼႆ ၸိူမ်ႁၢႆၵႂႃႇၼႂ်းလိၼ်ပႅတ်ႈ ၵႂႃႇပဵၼ်ႁွႆးၼမ်ႉ ႁူတ်ႈၼိုင်ႈ။ ၶိုၼ်းမႄးထွၵ်ႇထႅင်ႈၵွၵ်းၼိုင်ႈၵေႃႈ ၼမ်ႉၼၼ်ႉသမ်ႉၶိုၼ်းလၢတ်ႈပူၼ်ႉၵႂႃႇႁွႆး မၢႆၼိုင်ႈၼၼ်ႉၼႆၵေႃႈ သမ်ႉၶိုၼ်းပူၼ်ႉၵႂႃႇ ၶိုၼ်းၵႂႃႇၸိူမ်ၶဝ်ႈၵႂႃႇ ၸူမ်ၶဝ်ႈၵႂႃႇၼႂ်း ၸိုမ်ၶဝ်ႈၵႂႃႇၼႂ်းလိၼ်ၼႆၵေႃႈ ၶိုၼ်းပဵၼ်ႁွႆးၼမ်ႉထႅင်ႈႁူတ်ႈသွင် သမ်ႉၵႂႃႇၵႆထႅင်ႈဢိတ်းၼိုင်ႈ။ ၶိုၼ်းသုၵ်ႈတိၼ်မၼ်းထႅင်ႈၵွၵ်း ၼမ်ႉၼႆႉၶိုၼ်းလၢတ်ႈပူၼ်ႉ ဢၼ်ယမ်းၼၼ်ႉၼႆႉ ၶိုၼ်းပူၼ်ႉၵႂႃႇထႅင်ႈဢိတ်းၼိုင်ႈၼႆႉ ၶိုၼ်းၵႂႃႇၸူမ်ႁၢႆၶဝ်ႈၵႂႃႇ ၸိုမ်ၵႂႃႇၼႂ်းလိၼ်ၼႆႉ ၶိုၼ်းၵႂႃႇပဵၼ်ထႅင်ႈႁွႆးၼိုင်ႈၼႆႉ မၼ်းၼၢင်းတူၺ်းၼၼ်ႉၼႆႉၵေႃႈ ဢေႃႈ ၽဝသင်ႇၶႃႇရ ၵူၼ်းႁဝ်းၼႆႉၵေႃႈ မိူၼ်ၼႆၵူၺ်းၼေႃႈ။ ၽွင်းမိူဝ်ႈပၢၼ်ပထမ တိုၵ်ႉၼုမ်ႇတိုၵ်ႉၵမ်ၵေႃႈ ၸၢင်ႈတၢႆ။ ၽွင်းမိူဝ်ႈပၢၼ်တုတိယ ၽွင်းမိူဝ်ႈပၢၼ်ပထမ တိုၵ်ႉလဵၵ်ႉတိုၵ်ႉလႅင်ၵေႃႈ ၸၢင်ႈတၢႆ။ ၽွင်းမိူဝ်ႈပၢၼ်တုတိယ တိုၵ်ႉၼုမ်ႇတိုၵ်ႉၵမ်ၵေႃႈ ၸၢင်ႈတၢႆၼေႃႈ တၢင်းသဵင်ႈၵွႆႁၢႆၵႂႃႇ။ ၽွင်းမိူဝ်ႈပၢၼ်တတိယ ထဝ်ႈၵေႇမႃးၵေႃႈ ၸၢင်ႈသဵင်ႈႁၢႆတၢႆၶွႆႈၼေႃႈ။ ပေႃးဝႃႈၼႆ မၼ်းၵိုမ်းၼႆ မၼ်းၼၢင်းဝူၼ်ႉႁၼ်ၸိူင်ႉၼႆဢႃႈ။ ၶွင်တူဝ်ထူပ်းမၼ်းၼၢင်းၼႆႉ လုၵ်ႈၸၢႆးမိူဝ်ႈလဵၵ်ႉၵေႃႈတၢႆလူး ၼေႃႈ။ ၽူဝ်ၼႆႉ မိူဝ်ႈတိုၵ်ႉၼုမ်ႇၵေႃႈ သမ်ႉတၢႆၵေႃႈလူး၊ ဢူႈမၼ်းမႄႈမၼ်းထဝ်ႈၵေႃႈ သမ်ႉတၢႆ၊ မၼ်းပွင်ႇၸႂ်ဢၼ်ၼႆႉၵူၺ်း။ ၽွင်းမိူဝ်ႈၵႂႃႇသုၵ်ႈတိၼ်ၼၼ်ႉ မၼ်းၼၢင်းယၵ်ႉတြႃးႁၼ်ၼေႃႈ မၼ်း ၽဝၼႆႉ မၼ်းၵိုမ်းၼႆၵေႃႈ ၶိုၼ်းဢဝ်တြႃးသႂ်ႇၸႂ်ႁေ မၼ်းၼၢင်းၸုၵ်းၵူႈတီႈၼၼ်ႉၼႆလႄႈ မၼ်းၼၢင်းပဵၼ်ရႁၼ်းတႃႇၵႂႃႇ။ တႃႇတေလႆႈတြႃးၼႆႉ ဢမ်ႇၸႂ်ႈဝႃႈ ၼင်ႈႁိုင်ႁိုင်ၼႆ မၼ်းၸင်ႇတေလႆႈ ဢမ်ႇၸႂ်ႈ။ ၽွင်းမိူဝ်ႈသႂ်ႇၸႂ်မၢၼ်ႇမႅၼ်ႈၼၼ်ႉ ၽွင်းမိူဝ်ႈတေႃႇသူႈဝေႇတၼႃႇ မၢၼ်ႇမႅၼ်ႈၼၼ်ႉ ၸုၵ်းသေၵႃႈၼေႃႈၼိုင်ႈၵူၺ်းၵေႃႈ မၼ်းၸၢင်ႈလႆႈတြႃး။ တႄႇဝႃႈ မၼ်းၸဵပ်းႁႅင်းမႃးၼႃႇ ၸဵပ်းၸႂ်တၢႆ ပေႃးၶႂ်ႈဢွၵ်ႇၼႆၵေႃႈ ၽွင်းမိူဝ်ႈၼၼ်ႉ ပေႃးၸႂ်ယေႃးၵီႇႁဝ်းၶဝ် တႅပ်းတတ်းၶၢတ်ႇလႆႈၼၼ်ႉၼႃႇ ဢဝ်ၺၢၼ်ႇၸိမ်ႈႁႂ်ႈတႅပ်းၶၢတ်ႇလႆႈ ပတိၸ်ႉၸသမုပ်ႉပၢတ်ႈ ၽွင်းမိူဝ်ႈတိုၵ်ႉပဵၼ်ၵိၼ်းယူႇၼၼ်ႉ ၸဵပ်းၶိုၼ်ႈ ပေႃးၶႂ်ႈတၢႆ ၸႂ်တၢႆ ပေႃးၶႂ်ႈဢွၵ်ႇလႆႈ ၼႂ်းၸႂ်ၼႆႉ တႅပ်းတတ်းဝႃႈ ၶႂ်ႈပဵၼ်သင်ပဵၼ်လႃႈ တၢႆပွႆႇမၼ်းတၢႆလႄႈ ၽွင်းမိူဝ်ႈၸုၼ်ႉလႆႈတႄႉတႄႉ ဢဝ်သေၵႃႈၼေႃႈ မၼ်းဝႃႈၼၼ်ၼႃႇ။ ဢၼ်ၼၼ်ႉၼေႃႈ မၵ်ႉၽူဝ်ႇၸၢင်ႈတူၵ်းမႃးၼႆႉ ၸၢင်ႈတူၵ်းမႃးၶၢဝ်းၼၼ်ႉဢေႃႈ။ တႄႇဝႃႈ ၶၢဝ်းယၢမ်းမီးၵႃႈၶၼ် ယႃႇပေပၼ်မၼ်းသုမ်းလၢႆၵႂႃႇ။ တႃႇတေတႅပ်းၶၢတ်ႇပၢတ်ႇလႆႈ ပတိၸ်ႉၸသမုပ်ႉပၢတ်ႈ ဢၼ်ဝႃႈၼၼ်ႉၵေႃႈ မၼ်းပဵၼ်တီႈ ၼႂ်းတူဝ်ႁဝ်းၼႆႉၵူၺ်း။ ႁဝ်းၶတ်းၸႂ်ဢဝ်ၼႆႉ မၼ်းၸၢင်ႈလႆႈ။ ၵွပ်ႈပိူဝ်ႈသင် ၵၢမ်ႇႁဝ်း မုၼ်ႁဝ်းမၼ်းလီဢႃႈ။ ဢၼ်ႁဝ်းလူဝ်ႇႁႂ်ႈလီတီႈလဵဝ်ၼႆႉ လူဝ်ႇႁႂ်ႈတၢင်းၶတ်းၸႂ်မၢၼ်ႇမႅၼ်ႈႁဝ်းၼၼ်ႉ ႁႂ်ႈမၼ်းလီၵူၺ်း။ ပေႃးၼႆၵေႃႈ ႁဝ်းတေၸၢင်ႈ တႅပ်းၶၢတ်ႇပၢတ်ႇပႅတ်ႈလႆႈ ပတိၸ်ႉၸသမုပ်ႉပၢတ်ႈ ယုမ်ႇၵူင်းသမ်ႇသရႃႇၼႆႉယူႇၼႆ ယေႃးၵီႇႁဝ်းၶဝ် ႁႂ်ႈလႆႈမီးသတိ မၼ်ႈၵိုမ်း ၼေႃႈ ၺၢၼ်ႇပိင်ႇၺႃႇၽႂ်းၽၢႆ ႁႂ်ႈလႆႈလွင်ႈၶတ်းၸႂ်တဵမ်ထူၼ်ႈၼႆႉ သိုပ်ႇၶတ်းၸႂ်တြႃးၵႂႃႇၵေႃႈ ႁႂ်ႈလႆႈၸဵဝ်းထူပ်းၺႃး တြႃးထူးတြႃးမျၢတ်ႈ တြႃးၸႅတ်ႈတြႃးမၢၼ်ႇၵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။